ပီၶရိတ်ႉ 2025 လိူၼ်သႅပ်ႇထႅမ်ႇပႃႇ လႆႈမႃး 4 ဝၼ်းၼႆႉ တမ်ႈတီႈၵျွင်းလွႆတိုင်ၶမ်း ဝဵင်းမူႇၸေႊ ႁဝ်းၸဝ်ႈၶဝ် လႆႈမႃးပိုတ်ႇၽုၺ်ႇပၢင်တြႃး ဝိပသ်သၼႃႇ ဢုမ်ႇထမ်းႁူမ်ႈသႃႇ ဝႃႈၸိူင်ႉၼႆလႄႈ ၶမ်ႈၼႆႉ ပုတ်ႉထတေမႃး မဵတ်ႉတႃႇၶၢင်ႈတြႃးႁႂ်ႈ ၸိူဝ်းယေႃးၵီႇ ၶိင်းၼၢႆးယိင်းၸၢႆးၶဝ် ပုၼ်ႈတႃႇၶမ်ႈၼႆႉၼႄႇ။ ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ ၵၢၼ်လူင်ႉၼႃႈဝိပသ်သၼႃႇၼႄႇ။ ႁူဝ်ၶေႃႈတြႃးႁဝ်း ႁဵတ်းႁိုဝ်ဝႃႈ ၵၢၼ်လူင်ႉၼႃႈဝိပသ်သၼႃႇ ဝႃႈ ၼႃႈတႃႇတေႁဵတ်းၵၢၼ်ဝိပသ်သၼႃႇၼၼ်ႉၼႄႇ။ မိူဝ်ႈပႆႇထိုင်ၶိင်ႇၶၢဝ်းႁဝ်းႁဵတ်းၵၢၼ်တြႃးၼၼ်ႉ ႁဝ်းသမ်ႉတေလႆႈႁဵတ်းဝႆႉ မဵဝ်းလႂ်လၢႆလၢႆ တေလႆႈႁဵတ်းဝႆႉယၢင်ႇလႂ်လၢႆလၢႆၼႆႉ ၼႆႉပဵၼ်ၵၢၼ်လူင်ႉၼႃႈမၼ်းၼေႃႈ။ တႃႇဝႃႈတေမႃးၶဝ်ႈလႆႈပၢင်တြႃးဝႃႈၼၼ် ပေႃးဝႃႈ မႅၼ်ႈၶိင်ႇ မႅၼ်ႈၶၢဝ်းမၼ်းၼႆႉ ႁဝ်းၶႂ်ႈမႃးႁဵတ်းၵေႃႈ မၼ်းယင်းဢမ်ႇၸၢင်ႈမႃးႁဵတ်း။ တီႈၼႂ်းလေႃးၵၶူင်းၵၢင်ဢၼ်ၼႆႉ သင်ၸိူဝ်ႉဝႃႈ ၽြႃးပဵၼ်ၸဝ်ႈ ပုတ်ႉထ ၵေႃးတမ ဢမ်ႇပဵၼ်ၽြႃးမႃးၼႆၵေႃႈ ၼႂ်းလေႃးၵၶူင်းၵၢင်ဢၼ်ဝႃႈ မၼ်းလပ်းသိင်ႇလမ်တၼ် ဢမ်ႇႁူႉဢမ်ႇႁၼ်ၵူၺ်း။ ဢၼ်တိ ပုတ်ႉထေႃး ဢယံ လေႃးၵေႃး တၼုၵိတ်ႉထ ဝိပသ်သတိ ဢၼ်ဝႃႈၼၼ်ႉ တီႈၼႂ်းလေႃးၵၶူင်းၵၢင်ဢၼ်ပဵၼ်ၵူၼ်း တႃမွတ်ႇလမ်တၼ် ဢမ်ႇႁူႉဢမ်ႇႁၼ် တႃႇတေႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၵၢၼ်ဝိပသ်သၼႃႇၼႆႉ ပဵၼ်ၵူၼ်းဢမ်ႇႁူႉဢမ်ႇႁၼ်မႅၼ်ႈမႅၼ်ႈယဝ်ႉ ဢေႇ ၸိူင်ႉဝႃႈ ၵွပ်ႈၼၼ်လႄႈ သူၵေႃႈဝႃႈ ဢေႃႈ ႁဝ်းလႆႈမႃးၵိူတ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ ပိၵ်ႉသမ်ႉဝႃႈ ႁဝ်းဢမ်ႇလႆႈၺႃးတူဝ်ၽြႃးပဵၼ်ၸဝ်ႈၼႆသေတႃႉ ႁဝ်းလႆႈၺႃးသႃႇသၼႃႇၸဝ်ႈယူႇ။ လႆႈၺႃးဢီႈသင်။ ႁဝ်းယႃႇပေၽူမ်ႈၸႂ်လဵၵ်ႉၵွၼ်ႇ ဢေႃႈ ႁဝ်းၸႂ်ႈပေမႃးၵၢမ်ႇႁၢႆႉလူး ၽြႃးပဵၼ်ၸဝ်ႈၵေႃႈ ႁဝ်းဢမ်ႇလႆႈၺႃးႁွႆးၼႆ ယႃႇပေၸႂ်လဵၵ်ႉဝႃႈ။ ၽြႃးပဵၼ်ၸဝ်ႈ ဝႃႈႁင်းၸဝ်ႈဢႃႇၼၼ်ႇတႃႇ မိူဝ်ႈၽွင်း တူၼ်ၸဝ်ႈၸမ်တေဢဝ်ၼိပ်ႉပၢၼ်ႇၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇဢိူၺ်း ၸင်ႇၼႆ သူလႆႈဝႆႈၼႆ လႆႈဝႆႈၵဝ်ၽြႃးပႃးလဵဝ်ၵူၺ်းဝႃႈ။ သမ်ႉသေဝႃႈ ၵဝ်ၸဝ်ႈဢဝ်ၽြႃး ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၼႆ ၸိူဝ်းသူဢဝ်တြႃး 84,000 ၼႆႉ ႁဵတ်းသဵင်ႈသူလႃႈ မၼ်းၸဝ်ႈႁဵတ်းၸိူင်ႉဝႃႈ။ ယၢမ်းၸင်ႇၼႆၼႆႉ ႁဝ်းလႆႈဢဝ် ၽြႃးၼႆႉ လႆႈဝႃႈပဵၼ် 84,000 ဢႃႈ ၶႂ်ႈၼေႃႈ။ တြႃးထမ်ႇမၶၼ်ႇထႃႇ 84,000 ၼႆႉ ႁဵတ်းပဵၼ်သြႃႇသူၵႂႃႇလႃႈၼႆ ၽြႃးပဵၼ်ၸဝ်ႈႁဵတ်းၸိူင်ႉသင်ႇဝႆႉလႄႈ ႁဝ်းလႆႈဢဝ်တြႃးၼႆႉ လႆႈဢိင်ပိုင်ႈၼႂ်းထမ်းတြႃးပိတၵသၢမ်ၵွင်သေလႄႈ ဢဝ်မႃးႁေႃးၼႄထွမ်ႇဢဝ် ၵျၢင်ႉၵမ်ႁဵတ်းၸွမ်းၵႂႃႇ ၸွမ်းၼင်ႇပိတၵတ်ႈႁေႃးမႃးၼႆႉ ၼႆႉမိူၼ်တင်းဝႃႈ ႁဝ်းလႆႈၺႃး သႃႇသၼႃႇၽြႃးပဵၼ်ၸဝ်ႈဢေႈ လႆႈၺႃးၽြႃး 84,000 ယဝ်ႉၼႆ ၶႂ်ႈပၼ်ႁႅင်းယေႃးၵီႇၶဝ်။ ပေႃးဝႃႈၽြႃးပဵၼ်ၸဝ်ႈပဵၼ်ၽြႃးမႃးၼႆ လွၵ်းလၢႆး တႃႇတေၼင်ႈၵၢၼ် တႃႇတေယၵ်ႉတြႃးၼႆႉ မၼ်းမီး မၼ်းၵေႃႈတေမီးလၢႆးသမထ ဢၼ်သုင်ႁဵတ်းပိူၼ်ႈၼႆႉၼေႃႈ တေမီးၵၢၼ်တႃႇၼ ၵၢၼ်သီႇလ ၵၢၼ်သမထၼႆႉ မၼ်းတိုၵ်ႉၶႅင်ႇၵူၺ်းဢႃႈ။ ႁႂ်ႈပေႃးမီးဝိပသ်သၼႃႇ ဢၺၢၼ်ႇယၵ်ႉတူၺ်း ၶၼ်ႇထႃႇပဵၼ်ပဵၼ်လူႉလူႉ ဢၼ်ဝႃႈၼႆႉ မၼ်းမီးၵေႃႉႁူႉမၼ်းလႄႈ ၵေႃႈဢမ်ႇၸၢင်ႈၼႄၵၼ်ႁႂ်ႈ ၼေႃႇလွင်းၽြႃးပဵၼ်ၸဝ်ႈ ၽွင်းမိူဝ်ႈပဵၼ်ၼေႃႇလွင်းၸဝ်ႈၼႆၵေႃႈ ၵႂႃႇႁဵတ်းယသေႉယႁၢၼ်း ၵႂႃႇၵျၢင်ႉၵမ်တြႃးၼႂ်းထိူၼ်ႇၼႆၵေႃႈ မၼ်းၵေႃႈတိုၵ်ႉတီႈၵၢၼ်သမထၵူၺ်း တိုၵ်ႉတီႈၵၢၼ်ၼင်ႇလႂ်ၵူၺ်း မၼ်းထိုင်လႆႈဝိပသ်သၼႃႇ ထိုင်တီႈဝႃႈ ၵႅၼ်ႇၸဝ်ႈ ပႃႇရမီႇတဵမ်တၼ်းယဝ်ႉၼႆ ဝၼ်းမႁႃႇသၵ်ႉၵရိတ်ႈ 103 တူဝ် ဝၼ်းလိူၼ်ႁူၵ်းမူၼ်းၼႆ ၵႅၼ်ႇၸဝ်ႈပဵၼ်ၽြႃးလႆႈၺၢၼ်ႇသပ်ႉပိၺ်ႇၺုယဝ်ႉၼႆ ၵႅၼ်ႇၸဝ်ႈၸင်ႇမႃး ၶၢင်ႉၼႄပိုတ်ႇပၢၵ်ႇ ငၢၵ်ႈၼႄသဵၼ်ႈတၢင်းသၢႆတၢင်း ဝိပသ်သၼႃႇၼႆႉ ပဵၼ်ၼင်ႇႁိုဝ်ယဝ်ႉၼႆ ႁဝ်းၸင်ႇတေလႆႈႁူႉၸွမ်းမႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်း ႁဝ်းလႆႈမႃးသုၼ်ႇႁူပ်ႉထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼႆ ၵၢမ်ႇႁဝ်းလီ။ သႃႇသၼႃႇၽြႃးပဵၼ်ၸဝ်ႈၼႆႉ လႆႈမႃး 2,500 လိူဝ်ၼေႃႈ 2,500 လိူဝ်။ ပိူၼ်ႈသမ်ႉ ရႁၢၼ်းတႃႇၶဝ်ၸဝ်ႈ ဢတၵ်ႉၵရႃႇၶဝ်ၸဝ်ႈ ၽူႈမီးၺၢၼ်ႇၶဝ် တႅပ်းတတ်းဝႆႉ ဢေႃႈ ယွၼ်ႉပိူဝ်ႈၵၢမ်ႇၵူၼ်းႁဝ်းဢေႈ ၵၢပ်ႈပၢၼ်ဢၼ်ဝႃႈၼၼ်ႉ မၼ်းမီးၼိုင်ႈပၢၼ် ၼိုင်ႈပၢၼ်ၼႆႉ မၼ်းၵႂႃႇ 500 ပီမိူင်းဝႃႈ လၢႆပၢၵ်ႇပီမိူင်း။ မၼ်းပဵၼ်တႃႇၼယုၵၶိတ်ႈၼႆႉ မၢင်ပၢၼ် မၢင်ပၢၼ်ၼႆႉ တႃႇ 500 ပီမိူင်းၼႆႉ တႃႇၼယုၵၶိတ်ႈဢၼ်ဝႃႈ ပိူၼ်ႈလႄႇၵၼ်ႁဵတ်းၵၢၼ်တႃႇၼဝႃႈ လႄႇၵၼ်လူႇလူႇတၢၼ်းတၢၼ်း ၼႆႉပဵၼ်ၵၢၼ်တႃႇၼယုၵၶိတ်ႈၼႆႉၵေႃႈမီး။ မၢင်ပၢၼ်မႃးသမ်ႉထိုင်သီႇလယုၵၶိတ်ႈၼႆႉ ၵ ၵူၼ်းၼႆႉ သမ်ႉလႄႇၵၼ် ၵမ်မၼ်ႈပၼ်ႇၵႅၼ်ႇသိၼ်ၼႃႇ၊ ဢွၼ်ၵၼ်ဢဝ်သိၼ်မၼ်း မၼ်းၵိုမ်းၵိုမ်း ႁႂ်ႈပဵၼ်ပိူင်လူင်မၼ်းၼႆ ၼႆၵေႃႈ ၵႂႃႇၶိုၼ်း 500 ပီ ၶႂ်ႈဝႃႈ လၢႆပၢၵ်ႇပီ။ သမထယုၵၶိတ်ႈၼႆႉ ၸိူဝ်းၵေႃႈ မၢင်ၸိူဝ်းၵေႃႈ သမ်ႉႁဵတ်းသမထတိၵ်းတိၵ်းဝႆႉ ၼႆၵေႃႈ ၵၢပ်ႈပၢၼ်မၼ်းၵေႃႈ ၵႂႃႇ 500 ပီ။ ၵၢပ်ႈပၢၼ်ႁဝ်းမႃးၼႆႉ မၢင်ပၢၼ်သမ်ႉ သုတယုၵၶိတ်ႈ သမ်ႉလႄႇၵၼ်သွၼ်လိၵ်ႈသွၼ်လၢႆး သွၼ်ထမ်းတြႃးပိတၵတ်ႈၼႆႉ ၸိူဝ်းၵေႃႈမီး။ ဢၼ်ႁဝ်းမႃးၼႆႉ ယၢမ်းၸင်ႇဢၢႆႈၼႆႉ ႁွင်ႉဝႃႈ ဝိမုတ်ႉတိယုၵၶိတ်ႈၼႆႉ ႁဝ်းလူဝ်ႇတွင်းဝႆႉ ဝိမုတ်ႉတိယုၵၶိတ်ႈ ႁဵတ်းႁိုဝ်ဝႃႈ ဝိမုတ်ႉတိယုၵၶိတ်ႈ မၼ်းပဵၼ်ၵၢပ်ႈပၢၼ် ၵူၼ်းႁဝ်းဢွၼ်ၵၼ်သူင်ၵၼ်ၼႆလႄႈ ႁဵတ်းၵၢၼ်ဝိပသ်သၼႃႇ ႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆႉ ဢွၼ်ၵၼ်သူင်ၵၼ်မႃး ဢမ်ႇပႆႇပႃးပေႃးႁိုင် သႃႇသၼႃႇၽြႃးပဵၼ်ၸဝ်ႈ 2500 ၼႆႉၵေႃႈ တေမႃး ဝိမုတ်ႉတိယုၵၶိတ်ႈ ၼင်ႇၼႆဢႃႈ။ ၵၢပ်ႈပၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆႉ တိုၵ်ႉၶႃႈလႆႈမႃး 67 ပီၵူၺ်း။ လႆႈမႃးလၢႆပီ ပူၼ်ႉၵႂႃႇ 67 ပီပႃးၼၼ်ႉၼႆႉ ၵၢၼ်ဝိပသ်သၼႃႇ ပဵၼ်သင်ၼႆ ၵူၼ်းႁဝ်းယင်းႁူႉၸၵ်း ယႃႈႁဝ်းၶဝ် လဵၼ်ႁဝ်းၶဝ် လူင်ႁဝ်းၶဝ်ၸိူဝ်း ဢၼ်ပူၼ်ႉမႃးလၢႆသိုပ်ႇလၢႆတဝ်ႇၸိူဝ်းၼႆႉ ဝိပသ်သၼႃႇၼႆႉ ၶဝ်ဢမ်ႇႁူႉၸၵ်း။ ၶေႃႈၵႂၢမ်းၼင်ႇဢၼ်ဝႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉတေႃႈ ၶဝ်ယၢမ်ႈငိၼ်းယူႇၵူၺ်းၵႃႈ တီႈပွင်ႇမၼ်းဝႃႈၼႂ်းတူဝ်ႁဝ်းၼႆႉ ၶဝ်ဢမ်ႇလႆႈႁူႉၵႂႃႇ။ ၶဝ်ၵေႃႈယဝ်ႉသေ ၵႂၢမ်းတူၵ်းမၢၵ်ႇ ၵႂၢမ်းၼပ်ႉမၢၵ်ႇၶဝ်ၵူၺ်းၼႆႉ ဢၼိၵ်ႉၸႁေ သၢမ်ႁွပ်ႈ တုၵ်ႉၶႁေ သၢမ်ႁွပ်ႈ ဢၼတ်ႉတႁေ သၢမ်ႁွပ်ႈၼႆ ၶႂ်ႈငိူဝ်ႈ ပၢၼ်လူင်ႁဝ်းလဵၼ်ႈၶဝ် ၵူႈပွၵ်ႈပွၵ်ႈၼၼ်ႉၼႃႇ မၼ်းၵေႃႈတိုၵ်ႉၶႂ်ႈငိူဝ်ႈ ဝိပသ်သၼႃႇ ႁိူဝ်ႈႁိူင်းမႃး ဢမ်ႇပႃးပေႃးႁိုင် တိုၵ်ႉၶႃႈလႆႈ 60 ပီလိူဝ်ၵႂႃႇ ၶႂ်ႈငိူဝ်ႈဢႃႈ။ ႁဝ်းလႆႈမႃးၵိူတ်ႇႁူပ်ႉထူပ်းၺႃး ၵၢပ်ႈပၢၼ်ဝိမုတ်ႉတိယုၵၶိတ်ႈၼႆႉဝႃႈ ဢေႃႈ ၵူၼ်းႁဝ်းမၼ်းလႄႇၵၼ်ၼႆႉ ဢွၼ်ၵၼ်ပႃးၸႂ်ပႃးၶေႃး ႁဵတ်းၵၢၼ်တြႃး ထွမ်ႇၵေႃႈၶႂ်ႈထွမ်ႇတြႃးဝိပသ်သၼႃႇ ႁဵတ်းၵေႃႈၶႂ်ႈမႃးၶဝ်ႈႁဵတ်းၵၢၼ်မၼ်းၼႆႉ ဢၼ်ၼႆႉယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၵၢမ်ႇၵူၼ်းႁဝ်းသူင်ႇမႃး ဢီႈသင်သူင်ႇမႃး မုၼ်မၢၼ်ပၢၼ်လင်ႁဝ်း ပုပ်ႉပေႇၸၵတပုၺ်ႇၺတႃႇ ဢိတမင်ႇၵလမုတ်ႉတမံၼႆႉ ပၢၼ်ၸၢတ်ႈၵွၼ်ႇဝၼ်းလင် ႁဝ်းတေလႆႈသဝ်းထၢင်ႇႁဵတ်းမႃး ၵၢၼ်လီၵုသူဝ်ႇၸိူဝ်းၼႆႉ ႁဝ်းလႆႈႁဵတ်းမႃးလႄႈ ၵုသူဝ်ႇၼႆႉ ႁွပ်ႇႁွင်ႈယုၵ်ႉယွင်ႈဢဝ်ႁဝ်း မႃးၵိူတ်ႇပဵၼ်ၵူၼ်းမႃး လႆႈမႃးထူပ်းၺႃး ဝိမုတ်ႉတိယုၵၶိတ်ႈ လိူဝ်သေၼႆႉ မၼ်းၵေႃႈသမ်ႉမႃးတူၵ်းၸွမ်းဢွင်ႈမၼ်းၼႃႇ။ ဢွင်ႈမဵဝ်းလႂ်ၼႆႉ ပတိရူႇပတေႇသ ႁဝ်းသမ်ႉမႃးတူၵ်းၸွမ်းဢွင်ႈသၢင်ႇထုၵ်ႇမၼ်းၼႃႇ။ ဢွင်ႈသၢင်ႇ ပတိရူႇပတေႇသၼႃႇ ႁဝ်းမႃးတူၵ်းမႅၼ်ႈၸွမ်းဢွင်ႈသၢင်ႇထုၵ်ႇ မႃးတူၵ်းၸွမ်း ဢွင်ႈတီႈသႃႇသၼႃႇႁိူဝ်ႈႁိူင်းပိူင်းသႂ်ဢႃႈ။ ၼႃႇ မၢင်ၸိူဝ်းၼႆႉၵေႃႈ ၺႃးတီႈဢၼ်ဢွင်ႈဢမ်ႇသၢင်ႇထုၵ်ႇၼၼ်ႉ ၵေႃႈတူၵ်းပိၵ်ႉထိူၼ်ႇႁၢင်ၶိူဝ်း ႁူဝ်ႁူၺ်ႈႁၢဝ်လွႆ ပေႃးပဵၼ်မဵဝ်းၼႆ သႃႇသၼႃႇၵေႃႈဢမ်ႇထိုင်လႆႈ သႃႇသၼႃႇၵေႃႈဢမ်ႇၶိုတ်းလႆႈ။ တြႃးၼေႃႈ ပဵၼ်မဵဝ်းလႂ် ၽြႃးၼေႃႈ ပဵၼ်မဵဝ်းလႂ် သင်ႇၶႃႇ ပဵၼ်မဵဝ်းလႂ် ၶဝ်ဢမ်ႇႁူႉၸၵ်း ၶဝ်ဢမ်ႇႁူႉၸၵ်း ၵူၼ်းႁူဝ်ႁူၺ်ႈႁၢဝ်လွႆ မၢင်ၸိူဝ်းမႃးပႂ်ႉၸိူဝ်းၶုၼ်တၢင်းၼႆႉ ဢမ်ႇၸႂ်ႈပုတ်ႉထၽႃႇသႃႇ ၶဝ်တူၵ်းၸွမ်းႁူဝ်ႁူၺ်ႈႁၢဝ်လွႆလႄႈ မႃးႁၼ်ၸဝ်ႈၶဝ်ၵေႃႈ သုမ်းႁူႉၸၵ်း ဢၢႆႈလုင်း လုင်း တေၵႂႃႇထႂ်ၼႆဝႃႈ ႁွင်ႉၸဝ်ႈၶဝ်လုင်းၼႆဝႃႈ ၶဝ်မွၼ်ႇႁႃၼႃႇ ၶဝ်ပဵၼ်ၵူၼ်းႁူဝ်ႁူၺ်ႈႁၢဝ်လွႆသေ ပတိရူႇပတေႇသၼႃႇ မဵဝ်းဢႃႈ ဢမ်ႇႁူႉၸၵ်း ၽြႃးတြႃးသင်ႇၶႃႇ ၼင်ႇၸိူဝ်းၼႆႉ မႃးတူၵ်းတီႈမိူင်းထုင်ႉမၢဝ်း သႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်မႃး ဝိပသ်သၼႃႇ ၵၢၼ်တြႃးၼႆႉၵေႃႈ ၶဝ်ႈမႃးၼႂ်းၵုင်ထုင်ႉမၢဝ်းၼႆႉ ၶဝ်ႈမႃးလၢႆသိုပ်ႇလၢႆတဝ်ႇလၢႆပၢၼ်မႃး ပိူၼ်ႈၸိုင် ၸဝ်ႈသြႃႇမႁႃႇသီႇၶဝ် မႃးပိုတ်ႇၸိူဝ်း ၵျွင်းတေႃးၸိူဝ်းၼႆႉႁိုဝ် လၢႆသိုပ်ႇလၢႆပၢၼ်ၼႆႉ ၸိူဝ်းပိုတ်ႇမႃး ၼႆႉႁဝ်းမႃး ပီမၼ်းပႆႇပေႃးႁိုင်ၶႃႈ 50 ပီလိူဝ်လိူဝ်ၵူၺ်းသႃႇ ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈတႄႇတႄႇၼႆႉ ၽႂ်ၵေႃႈဢမ်ႇပႃးၸႂ် ၵၢၼ်ဝိပသ်သၼႃႇၼႆႉ ပေႃးတၼ်းၵူၼ်းမီးၽိူဝ်ႇ ပေႃးၵူၼ်းႁဵတ်းၵၢၼ်ဝိပသ်သၼႃႇဢႃႈ ၸင်ႇလႆႈတဵင်ႈၸႂ်ဢႃႈ ပေႃးဢမ်ႇႁဵတ်းၼႆ ယင်းၶိုတ်းၵၢပ်ႈဢႃႈၼႆ ဢွၼ်ၵၼ်ႁူႉမႃး တြႃးၵေႃႈပွင်ႇမႃး ၵၢပ်ႈပၢၼ် တီႇၵျီႇတလၢႆႇၸေးသျိၼ်း ဢၼ်ဝႃႈ ၵၢပ်ႈပၢၼ် ပိူၼ်ႈၸႂ်ႉ တီႇၵျီႇတလၢႆႇၸေးသျိၼ်းၼႆႉ ပိူၼ်ႈၸႂ်ႉၾူၼ်းႁိုဝ် ပိူၼ်ႈၸႂ်ႉဢိၼ်ႇထႃႇၼႅတ်ႉႁိုဝ် သင်သင်ၸိူဝ်းၼႆႉ မၼ်း တီႇၵျီႇတလၢႆႇၸေးသျိၼ်းၼႆႉ ၵူၼ်းႁဝ်း မၼ်းလႆႈႁဵတ်းၵေႃႈ မၼ်းလႆႈႁၼ်ၸူဝ်ႈၵေႃႈမႄႈ ၸွင်ႇႁၼ်ဢႃႈ။ တိုၵ်ႉတီႈဝႃႈ မၼ်းပႃးဝႃႇသၼႃႇၵေႃႈ မၼ်းႁၼ်ၼႂ်းၾူၼ်းဢႃႈ ငိၼ်းၶၢဝ်ႇဢိူဝ်ႈ။ မိူဝ်ႈၵူႈပွၵ်ႈဢႃႈ ႁဝ်းတေလႆႈငိၼ်းၶၢဝ်ႇ ငိၼ်းၶၢဝ်ႇငိၼ်းငၢဝ်း ပိူၼ်ႈမွၵ်ႇၵၼ်တၢၼ်ႈၵၼ် သႂ်ႇသႂ်ႇမႃး ဝီႇတီႇဢူဝ်ႇၸိူဝ်းၼႆႉ ပေႃႇမႃး ႁၼ်ၼႂ်းၶႅပ်းၸၢၵ်ႈ ထွမ်ႇၼႂ်းၶႅပ်းၵႅတ်ႉသႅတ်ႉ ႁဵတ်းၸိူင်ႉ ထွမ်ႇၼႂ်းၶႅပ်း VCD မႃး ႁဵတ်းၸိူင်ႉ DVD မႃး တူၺ်းၼႂ်းတႅၼ်ႇသိုဝ်ႇ တူၺ်းၼႂ်းဝီႇတီႇဢူဝ်ႇၸိူဝ်းမႃး ဢေႃႈ ပိူၼ်ႈႁဵတ်းၵၢၼ်တြႃး မီးဢူၺ်းသႃႇ ၸိူဝ်းမႃး ပိူၼ်ႈလႄႇၵၼ်မႃး။ ယဝ်ႉ မိူဝ်ႈပူၼ်ႉမႃး ယၢၼ် 30 ပီလိူဝ်လိူဝ်ၼၼ်ႉၼႃႇ တေႃႇတီႈမၼ်းတလေး ၵူၼ်းႁဵတ်းၵၢၼ်တြႃး ယင်းဢမ်ႇပေႃးၼမ်ၶႃႈၼႃႇ။ မိူၼ်ၸဝ်ႈပဵၼ် လုၵ်ႈႁဵၼ်းၸၼ်ႉၸွမ်ဢႃႈ ဢသၢၵ်ႈၸဝ်ႈတိုၵ်ႉလႆႈ 19 လိူဝ်ၶႃႈ။ ဢသၢၵ်ႈ 18 ၼႆႉ တေဢဝ်မႄႈဢဝ်ဝႃႈ ဢီႈၸၢႆး မႂ်း 10 တၢၼ်း ၶၢၼ်း 10 ၵေႃႈ မႂ်းဢွင်ႇဢဝ်။ ပိူၼ်ႈဢိုတ်းၵျွင်းၵေႃႈ ပိူၼ်ႈဢိုတ်းႁိုင်တင်းၶႆႈ မႂ်းမႃးၶဝ်ႈၵၢၼ်တြႃးႁေလႃႈ၊ တေမႂ်းၵေႃႈပဵၼ်ၵူၼ်းၼႄတြႃး မႄႈမႂ်းၵေႃႈပဵၼ်ၵူၼ်းႁဵတ်းၵၢၼ်တြႃး။ မႂ်းပဵၼ်လုၵ်ႈတူဝ် ပေႃးမႂ်းဢမ်ႇႁဵတ်းၼႆ မၼ်းပႆႇၸူဝ်ႈၼႆဝႃႈ ၵႃႈလႃႈ ၵႃႈ ယင်းမီးၽႂ် ႁင်းၶေႃႁင်းၵူၺ်းၵူၺ်း ၵႂႃႇႁဵတ်းၵၢၼ်တြႃး တီႈၵျွင်းထမ်ႇမယုင်ႇတၢင်ႉယၢၼ်းၼႃႇ ႁဵတ်းႁေ ဢထိထၢၼ်ႇ ပေႃႈမႄႈဝႃႈ 10 ဝၼ်းၼႆဝႃႈ ႁဵတ်းႁဵတ်းၵေႃႈၸဝ်ႈ ၵႂႃႇႁဵတ်းလႆႈ 13 ဝၼ်းၼႃႇ ၵေႃႈ ဢေႃႈ ႁူႉမႃးတြႃး မေႃၼင်ႈၵၢၼ်မႃး မေႃဝႆႉဝၢင်းၸႂ်မႃး ပေႃးၵႂႃႇၶိုၼ်ႈၵျွင်းဢေႃႈၼႆ ပေႃးၺႃးဝၼ်းသၼ်ႇတေႇၼႆ ဝၼ်းဢႃးတိတ်ႉၼႆ ပိူၼ်ႈႁိုတ်ႉႁူင်းႁဵၼ်းၼႆ ၸဝ်ႈႁဝ်းၵႂႃႇဝႆႈၽြႃး ၽယႃးၸီးၼႆ ၽြႃးယၶႅင်ႇၼႆ မိူဝ်ႈၵူႈပွၵ်ႈပိူၼ်ႈဝႃႈ ပဵၼ်ဢဝ်မိူင်းယၶႅင်ႇမႃးသမ်ႉ ပိူၼ်ႈဝႃႈ ၵႂႃႇဝႆႈၽြႃးမိူင်းယၶႅင်ႇ ၵႂႃႇဝႆႈၽြႃးလူင်ယၶႅင်ႇၼႆၼႃႇ ဝၢႆးမႃးမၢၼ်ႈၶဝ်သမ်ႉဝႃႈ ၽယႃးၸီး ၽယႃးၸီးၼႆ ၼင်ႇၼၼ်ဝႃႈ ယၶႅင်ႇၽယႃးၼႆႉ ႁၢႆၵႂႃႇ ပဵၼ်မျၢၼ်ႇမႃႇၽယႃးပႅတ်ႈယဝ်ႉပေႃး ႁဝ်းၵႂႃႇဝႆႈၼႆ ပေႃးဝႆႈယဝ်ႉ ႁဝ်းၵႂႃႇၼင်ႈသမႃႇထိၵေႃႈ ဢဝ်ဝိပသ်သၼႃႇယႅၵ်ႉတူၺ်း ၶၼ်ႇထႃႇပဵၼ်ပဵၼ်လူႉလူႉၼႆ ၽွင်းမိူဝ်ႈၼၼ်ႉၼႃႇ 1980 ယၢမ်းၼႆႉလႄႈ 1980 ၼႃႇ ၵူၼ်းတီႈၵၼ်ဝႆႈၽြႃးတီႈ ၽြႃးလူင်မၼ်းတလေးၼႆႉ ၵူၼ်းၼင်ႈၵမ်ႇမထၢၼ်းၼႆႉယင်းမီး ၵူၼ်းၼင်ႈၵမ်ႇ ၵႆႉပဵၼ်ၵူၼ်းၼပ်ႉမၢၵ်ႇဢႃႈ ၼပ်ႉမၢၵ်ႇႁေ ၵမ်ႈၽွင်ႈဝႆႈၽြႃး ႁေ ဝၼ်းပလိၵ်ႈႁေ ၸိူဝ်း ၸဝ်ႈၵႂႃႇ တၼင်းၵၼူၺ်ႇ ၵူႈပတ်ႉၵူႈပတ်ႉ ၸဝ်ႈၵႂႃႇၼင်ႈၵၢၼ်တြႃးၼႆႉ ၵူၼ်းဢၼ်ပႂ်ႉၼၼ်ႉၼႃႇ မႃးထၢမ် ဢီႈၸၢႆး ဢီႈၸၢႆး ႁႅင်ႇ မႂ်းမီးမၢၵ်ႇၼပ်ႉဢႃႈ ႁဵတ်းၸိူင်ႉမႃးဝႃႈတီႈၸဝ်ႈၵၼ်ၼႃႇ။ ႁဝ်းဝႃႈ မၼ်းပႆႇပေႃးႁိူင်းၶိူင်ႈလႄႈၼေႃႈ။ ဝၢႆးသေၼၼ်ႉမႃးယဝ်ႉၼႆ ၵူႈမၢၼ်ႈၵူႈမိူင်း ဢွၼ်ၵၼ်ႁဵတ်းမႃး မၼ်းၺႃးၵၢပ်ႈပၢၼ်မၼ်းၼႃႇ ဝိမုတ်ႉတိယုၵၶိတ်ႈၼႆ ၵူၼ်းႁဝ်းဢမ်ႇၸႂ်ႈဝႃႈ ၼႂ်းမိူင်းႁဝ်းၵူၺ်းဢမ်ႇၸႂ်ႈ ၼွၵ်ႈမိူင်းၼႆၵေႃႈ ပိူၼ်ႈၵေႃႈသူင်ၵၼ် ၵၢၼ်ဝိပသ်သၼႃႇၼႆႉ မၼ်းၵေႃႈၽႄႈတိူၼ်းဢွၵ်ႇမႃး ၵူႈတီႈၵူႈတၢင်းဢႃႈ ၸဵမ်မၼ်းၼွၵ်ႈၼႃးပၢင်ႇၸိူဝ်းၵေႃႈ ဢွၼ်ၵၼ်ႁဵတ်းၵၢၼ်တြႃးမႃး လီၸူမ်းၸွမ်းမႃးၼင်ႇၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၵျွင်းၽႂ်ၵျွင်းမၼ်းၼႃႇၵေႃႈမႄႈ ၵျွင်းမၼ်းၼွၵ်ႈၼႃးပၢင်ႇၵေႃႈ ဢေႃႈ ပေႃးထိုင် ဝၢႆးဝၼ်းမႃး ဢွၼ်ၵၼ်ၼင်ႈၵၢၼ်ဢႃႈ ၼင်ႈၵၢၼ်ႁင်းၽၢင်မၼ်း ၶၢႆးၼႃႇလီဢႃႈ 1 မူင်းဢႃႈ ႁဵတ်းသေ ၽိုၵ်းၼင်ႈမႃး ၵွပ်ႈသင်သမ်ႉႁဵတ်းသေမႃး မၼ်းပဵၼ်မႃးၸွမ်းၵၢပ်ႈပၢၼ်မၼ်းၼေႃႈ။ ပဵၼ်မႃးၸွမ်းသင် ၸိူဝ်းတူဝ်ၼႆႉ လႆႈဝႃႈႁဝ်းပဵၼ်ၵူၼ်းၶိုတ်းၵၢပ်ႈဢေႃႈ ႁဝ်းသမ်ႉမႃးၶဝ်ႈၵၢၼ်မႃးၼႆႉၼႆႉ လႆႈဝႃႈၸိူဝ်းတူဝ်ပဵၼ်ၵူၼ်းၶိုတ်းၵၢပ်ႈဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းလူဝ်ႇႁၢၼ်ႉၸႂ်ႁူမ်ၸူမ်းၸွမ်းၽဝၸဝ်ႈၵဝ်ႇဢေႃႈ ႁဝ်းဢမ်ႇပႆႇတူၵ်းလိုၼ်းၼႃႇၼေႃႈ ႁဝ်းမႃးၶဝ်ႈၵၢၼ်ၼႆႉၵေႃႈ ႁဝ်းတိုၼ်းၶိုတ်းၶိင်ႇၶိုတ်းၶၢဝ်းမၼ်းယူႇၼႆႉၼႆႉ ႁဝ်းမႃးၺႃးၸေႃႉ ဝိမုတ်ႉတိယုၵၶိတ်ႈၼႆႉ ႁဝ်းယႃႇပေပၼ်မၼ်းလုတ်းၼေႃႈ။ ပေႃးဝႃႈႁဝ်းဢမ်ႇပဵၼ်ႁဵတ်းၸေႃႉၸၢတ်ႈၼႆႉၼႆ မိူဝ်းၼႃႈထႃႈပၢႆဢၼ်ဝႃႈၼၼ်ႉ တေပဵၼ်ႁိုဝ်မႃး ၸၢတ်ႈၼႃႈပၢၼ်လိုၼ်း ႁဝ်းသမ်ႉတေတၢႆႁေ ၵႂႃႇၵိူတ်ႇတီႈထႂ် ၸွင်ႇသမ်ႉတေႁူႉလႆႈဢႃႈ။ ဢမ်ႇႁူႉလႆႈ။ ဢူဝ်း ၸၢတ်ႈၼႆႉၼႆႉ ႁဝ်းၵၢမ်ႇယႂ်ႇမုၼ်သုင်ယဝ်ႉၼေႃႈ မႃးၺႃးပၢင်တြႃးၼႆႉ တီႈဢိူင်ႇထုင်ႉမၢဝ်းၼႆႉၵေႃႈ ပၢင်တြႃးမီးမႃးလၢႆလၢႆပၢင် လၢႆလၢႆပၢင်ယဝ်ႉၼႆႉၵေႃႈ ၶဝ်ႈ ၶႂ်ႈၶဝ်ႈလၢႆပၢင်ၵေႃႈၶဝ်ႈ ဢမ်ႇပဵၼ်သင်။ ယႃႇဝႃႈ ႁဝ်းလႆႈၸုၼ်းၶဝ်ႈ ၼင်ၸဝ်ႈသုၶမ်းဢၼ်လဵဝ်ၵူၺ်းဝႃႈၼႆ ယႃႇပေဝႃႈ။ ၵႂႃႇၶဝ်ႈတူၺ်းၵူႈပၢင် မၼ်းၸင်ႇတေႁူႉမႃး။ ဢေႃႈ မဵဝ်းၼိုင်ႈ သရႅၵ်ႈႁဝ်းတင်းၵမ်ႇမထၢၼ်း မဵဝ်းလႂ်သမ်ႉတေမႃးၶေႃႉႁဝ်း ၼေႃႈ ႁဝ်းႁူႉသႃႇ ၼေႃႈ။ ၽြႃးပဵၼ်ၸဝ်ႈၵေႃႈ တေဢေႃး သရႅၵ်ႈၵမ်ႇမထၢၼ်း ၵေႃႉၼင်ႇၼႆ မၼ်းၶေႃႉၼင်ႇၼႆဢႃႈ ၼႆ ပိူၼ်ႈတေ ၽြႃးပဵၼ်ၸဝ်ႈတေႁေႃးႁႂ်ႈၵမ်းသိုဝ်ႈ ၼင်ႇၸိူဝ်း ၸဝ်ႈၶဝ်မႃးႁေႃးၸိူဝ်းတႄႉ ႁဝ်းၵေႃႈဢမ်ႇႁူႉ ယေႃးၵီႇၶဝ်ပႃးသရႅၵ်ႈမဵဝ်းလႂ် ႁဝ်းသမ်ႉတေလႆႈႁေႃးပၼ်ၵမ်ႇမထၢၼ်းၼင်ႇလႂ်ၼႆ မၼ်းလၢမ်းလႆႈ။ ႁဝ်းၵေႃႈႁဵတ်းတူၺ်း ၼႃႇ ပေႃးမၼ်းသုၼ်ႇၸေႃႉႁဝ်းၼင်ႇၼႆ မၼ်းၵျႃႉ ႁဝ်းလူဝ်ႇဢဝ်ၼင်ႇၼၼ်ၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းလူဝ်ႇ ႁဝ်းယႃႇပေၸွႆးပၢင်တြႃးၼင်ႇၼၼ်ၼႃႇ ႁဝ်းဢမ်ႇပေၸႂ်ၸပ်း ႁဝ်းလူဝ်ႇၸပ်းဢၼ်ႁဝ်းႁဵတ်းၵၢၼ်ၼႆႉယူႇ ၼေႃႈ။ ၵႂႃႇၶဝ်ႈပၢင်လႂ်ၵေႃႈ ပိူၼ်ႈတေၸႂ်ႉႁႂ်ႈယႅၵ်ႉတူၺ်း ၼႂ်းၶၼ်ႇထႃႇၵူၺ်းဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ယႃႇပေတူၺ်းဢႃႇယုင်ႇ ယႃႇပေတူၺ်းၼမိၵ်ႈမၢတ်ႈတြႃး ၼႂ်းတူဝ်ႁဝ်းလႃႈၼႆ ပိူၼ်ႈတေၸႂ်ႉသွၼ်ပၼ်ၵူၺ်း။ ပေႃးႁဝ်းႁူႉလွၵ်းလၢႆးမၼ်းယဝ်ႉ ဢေႃႈ ဢၼ်ၼႆႉပဵၼ်လၢႆးယၵ်ႉမၼ်းတႄႉတႄႉႁွႆးၼႆၵေႃႈ ႁဝ်းၵႂႃႇၶဝ်ႈတီႈထႃႈၵေႃႈ ယူႇၵႃႈဢိူဝ်ႈၼႂ်းႁဵတ်ႇၵေႃႈယဝ်ႉ ႁဝ်းႁူႉလွၵ်းလၢႆးမၼ်းယဝ်ႉၼႆတႄႉ မၼ်းယၢပ်ႇသင်ယဝ်ႉ။ ၵၢၼ်တြႃးမႃးၼႆႉၼႃႇ ယေႃးၵီႇႁဝ်းၶဝ် မိူဝ်ႈႁဝ်းဢမ်ႇပႆႇပႃးမေႃယဵၵ်ႈ ႁဝ်းဢမ်ႇပႆႇပႃးမေႃဝႆႉဝၢင်းၸႂ် မိူဝ်ႈႁဝ်းဢမ်ႇပႆႇပႃးမေႃတူၺ်းၼၼ်ႉၼႃႇ ဝႃႈယၢပ်ႇ ဝႃႈယၢပ်ႇ ဝႃႈယၢပ်ႇသေၼင်ႇႁိုဝ်ၵေႃႈ ဢမ်ႇမီးသင်ဢႃႈ။ ၸွင်ႇယၢပ်ႇဢႃႈ ဢမ်ႇယၢပ်ႇဢႃႈ။ ယၢပ်ႇ ဝႃႈယၢပ်ႇဢႃႈ ဝႃႈတေထိုဝ်ဢဝ်ႁႂ်ႈပဵၼ်လူႉ ပဵၼ်မဵဝ်းလႂ် ဝေႇတၼႃႇၼႆႉ တေလႆႈထိုဝ်ယိူၼ်ႉဢိူဝ်ႈၼႆ ၸႂ်ပေႃးၶႂ်ႈသဵဝ်ႈဢႃႈ မၢင်ပွၵ်ႈၼႆၼေႃႈ။ မၢင်ပွၵ်ႈၵေႃႈ ပေႃးၶႂ်ႈဝႃႈၶိုၼ်း တူဝ်ၸဝ်ႈၵႂႃႇဝၢႆးၵေႃႈ မႃးၵၢၼ်တြႃး မႃးၶဝ်ႈပၢင်တြႃးလႆႈ ၽိတ်းဢႃႈပေႃး ပေႃးၶႂ်ႈႁဵတ်းၸႂ်ဝႃႈ ၵူၺ်းၵႃႈ ႁဝ်းလူဝ်ႇယိူၼ်ႉထႅင်ႈဢိတ်း မၼ်းၽိတ်း ယေႃးၵီႇၶဝ် ၸွင်ႇၽိတ်းဢႃႈ။ မၼ်းၽိတ်း မၼ်းၽိတ်း ႁဝ်းသုၼ်ႇၸူဝ်ႈ ႁဝ်းလူဝ်ႇႁဵတ်းၸႂ်ဝႆႉၸႂ်ႁဝ်း။ ၵွပ်ႈဝႃႈ မိူဝ်ႈႁဝ်းပႆႇမေႃလွၵ်းလၢႆးမၼ်းၼၼ်ႉ မၼ်းယၢပ်ႇတႄႉယၢပ်ႇဝႃႈ ယဝ်ႉ ပေႃးဝႃႈႁဝ်းမေႃယဝ်ႉၼႆတႄႉ ဢူဝ်း ငၢႆႈသေၵၢၼ်ယဵၵ်ႈဝိပသ်သၼႃႇၼႆႉ ယင်းမီးသင်သေမဵဝ်း။ ၵၢၼ်ဢၼ်ငၢႆႈသေပိူၼ်ႈၵေႃႈ ပဵၼ်ၵၢၼ်ဝိပသ်သၼႃႇဢႃႈ။ ပေႃးမေႃယဵၵ်ႈမေႃတူၺ်း မေႃဝႆႉဝၢင်းၸႂ် မေႃႁၼ်ပဵၼ်လူႉၵႂႃႇယဝ်ႉၼႆတႄႉ ၵၢၼ်တြႃးၼႆႉ ၼင်ႈႁဵတ်းႁိုဝ်တူၺ်းၵေႃႈ မၼ်းႁၼ်ဢႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမီးမၵ်ႉတႃဢရိယႃႇယဝ်ႉ။ မီးမၵ်ႉတႃသင် ယၢမ်းႁဝ်းမႃး မႄးသၢႆတႃၺၢၼ်ႇႁဝ်းၼႆႉ ၽွင်းမိူဝ်ႈတေႃႇလႆႈယၢပ်ႇၸႂ်ဢီႈဢီႈၼေႃႈ ၵႃႈလႆႈယိူၼ်ႉၵၼ်ႈၶၼ်ႇထီႇပႃႇရမီႇၶိုၼ်ႈငၢၵ်ႈၼႆႉ တေႃႇၵႃႈလႆႈယိူၼ်ႉၸႃႉၸိုၼ်ႈၼႆလႄႈ မၢင်တူၺ်းဢႃႈ ၵေႃႉယိင်းၵေႃႉၸၢႆး ၶတ်းၸႂ်တူၺ်း ယႃႇပေၶျေႃႉလႃႈ ပီႈၼွင်ႉၶဝ်လႃႈ။ ယႃႇပေၶျေႃႉ တၢႆပဵၼ်တၢႆလႃႈ မၼ်းလူဝ်ႇဝႆႉၸႂ်ၶၼ်ႈၼႃႇ ၼေႃႈ။ ႁဝ်းလူဝ်ႇႁတ်းႁတ်းႁၢၼ်ႁၢၼ် တေႃႇသူႈၵၢၼ်တြႃးဝႃႈ မၼ်းငၢႆႈ မိူၼ်ၵၼ်ဝႃႈ တင်းႁဝ်းတေႃႇသူႈမရၼ ၶုၼ်တၢႆဢႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းတေၵိၼ်ၸႂ် ၵိၼ်ၸႂ်မႃးၵေႃႈ ႁဝ်းတေဢဝ်သင်ပေႉမၼ်းၼႆ ဢဝ်ၸႂ်သတ်ႉထႃႇသေပေႉမၼ်းၼေႃႈ။ ဢဝ်သင်ပေႉမၼ်း ဢဝ်ၸႂ်ယုမ်ႇယမ်ထွမ်ႇတြႃး ႁဝ်းထွမ်ႇတြႃးမႃးပွင်ႇသင်ၼႆ ထွမ်ႇႁႂ်ႈမီးႁႅင်းၸႂ်ဢႃႈ ႁႂ်ႈမီးသင် ပေႃးဢမ်ႇလႆႈထွမ်ႇတြႃးၼႆ မီးႁႅင်းၸႂ်လူင် တူၺ်းတူၺ်း ၼင်ႈၵႃႇလႃႇၼႆလႄႈ မၼ်းမီးႁႅင်းၸႂ် ပေႃးထွမ်ႇတြႃး ပိူၼ်ႈႁဵတ်းၸိူင်ႉၵႃႇသႃႇ ၶဝ်ၸဝ်ႈႁဵတ်းၸိူင်ႉၵႃႇ ဝၢႆး ႁဝ်းၵေႃႈလူဝ်ႇပဵၼ်ဢႃႈၼႆ မၼ်းႁႅင်းၸႂ်ၶိုၼ်ႈမႃး ပိူၼ်ႈဝႃႈ သႅၼ်ပိူင် မီးတီႈထႃႇ မီးတီႈၸႂ်ဢႃႈ။ ပေႃးႁႅင်းၸႂ်ႁဝ်းၶိုၼ်ႈမႃးၼႆ ႁဝ်းႁဵတ်းၵၢၼ်တြႃးၼႆႉ မၼ်းၵေႃႈမေႃဝႆႉဝၢင်းၸႂ်မႃး တႄႉဝႃႈ ၵူၼ်းႁဝ်း ႁဝ်းမႃးၶဝ်ႈၵၢၼ်တြႃးၼႃႇ ပဵၼ်ၼင်ႇႁဝ်းဝႃႈၵႂႃႇမိူဝ်ႈငႃး မိူဝ်ႈဝႃး ဢပၵိသေႃးသ ၼႆႉ ၵူၼ်းႁဵတ်းၵၢၼ်တြႃးၼႆႉ ၵၢၼ်တႃႇတေႁဵတ်းၼၼ်ႉ တေလႆႈမီးဢေႇ တေလႆႈမီးၼမ်ဢႃႈ မီးဢေႇဢႃႈ။ ၵၢၼ်ၼႆႉ တေဢမ်ႇလႆႈၼမ်ဢႃႈ။ ၵွပ်ႈၼၼ် ဢပၵိသေႃးသၼႆႉ ယေႃးၵီႇၶဝ် မႃးၶဝ်ႈၵၢၼ်တြႃးၼႆႉၵေႃႈ ၵၢၼ်ႁိူၼ်းၵၢၼ်ယေးၼႆႉၵေႃႈ ဝႆႉမႃး ဝႆႉမႃး လိုမ်းၸႂ်လိုမ်းၶေႃး တမ်းၸႂ်တမ်းၶေႃးႁေၵေႃႈ ႁဝ်းဝႆႉမႃး ၶၢဝ်းတၢင်း 10 ဝၼ်းၼႆႉ လၢႆဝၼ်း 10 ဝၼ်းၼႆႉ ႁဝ်း ယေႃးၵီႇၶဝ် တေမႃးၶဝ်ႈပၢင်တြႃး တီႈလွႆတိုင်ၶမ်းၼႆႉ ၵူၼ်းတီႈဢိူၼ်းၼၼ်ႉ မွၵ်ႇမႃး မွၵ်ႇမႃး တီႈၵႃႇထႂ်ၼႆႉ ဝႃႈႁႂ်ႈၶဝ်ဢႃႈ ၶဝ်သမ်ႉဝႃႈ ယႃႇပေၵႃႇ ၶဝ်သမ်ႉဝႃႈ ၵႃႇလႄႈၼႆဢႃႈ။ ၵႃႇလႃႈ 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 တမ်းၸႂ်တမ်းၶေႃးလႃႈၼႆ ၸွင်ႇၶဝ်ဝႃႈ ၶဝ်ဝႃႈ ႁႂ်ႈႁဝ်းတမ်းၸႂ်တမ်းၶေႃး ႁဝ်းသမ်ႉမႃးၼင်ႈၵၢၼ် ပေႃးႁဝ်းဢမ်ႇတမ်းၸႂ်ၼႆၵေႃႈ ဢမ်ႇပႆႇၸူဝ်ႈလႃႈ။ ၶဝ်ဝႃႈ ႁႂ်ႈတမ်းၸႂ်တမ်းၶေႃး ၼင်ႇႁိုဝ် ၵူၼ်းတီႈဢိူၼ်းႁဝ်း တေတမ်းၸႂ်ၼႆၵေႃႈ ပေႃႈလဵင်ႉမႄႈလဵင်ႉႁဝ်းၶဝ် ယေႃးၵီႇႁဝ်းၶဝ်ၵေႃႈ တၢတ်ႈလႃႈႁႂ်ႈမႅၼ်ႈမႅၼ်ႈၼေႃႈ။ ၸွင်ႇလႃႈဝႆႉ၊ ၶဝ်ႈၸိၼ်ၸွင်ႇလႃႈဝႆႉ၊ ၽၵ်းၸွင်ႇလႃႈဝႆႉ၊ သူၸွင်ႇႁႂ်ႈဝႆႉ၊ ႁႂ်ႈဝႆႉမႅၼ်ႈၼေႃႈၸႃႉ။ တႃႇ 10 ဝၼ်းၼႆႉ သူၸိူဝ်းတူၺ်းႁဵတ်းၵႃႈလႃႈ။ ၶဝ်ၵေႃႈဝႃႈ တမ်းၸႂ်တမ်းၸႂ် ပဵၼ်သင် ၵႃႈလႃႈ ၵႃႈလႃႈ ၵႂႃႇႁဵတ်းၵၢၼ်တြႃးမႂ်းလီလီလႃႈ ပိူၼ်ႈဝႃႈ ဝႃႈ ပိူၼ်ႈႁဵတ်းၸိူင်ႉဝႃႈမႃး ႁဝ်းၵေႃႈ ဢပၵိသေႃးသ ၵၢၼ်ၵႃႈႁိူၼ်း ဝႆႉပႅတ်ႈႁေ ၵမ်းဢဵၼ်လႃႈ။ ဢမ်ႇသဵဝ်ႈလဵဝ်တူၺ်း ဢမ်ႇသဵဝ်ႈလဵဝ်တူၺ်းဢႃႈ။ ၸွင်ႇလူဝ်ႇလဵဝ်တူၺ်းဢႃႈ။ တမ်းၸႂ်တမ်းၶေႃးသ ၵႂၢမ်းႁဝ်းပိူၼ်ႈဝႃႈ ၵႃႇၼႃႈႁႂ်ႈလိုမ်းလင်ၼႆၸႃႉ။ ၵႃႇၼႃႈႁႂ်ႈလိုမ်းလင်ဢႃႈ။ ပေႃးယေႃးၵီႇၶဝ်သမ်ႉ ၵႃႇၼႃႈသမ်ႉလိုမ်းလင်တႄႉ ၵမ်းၵမ်း သႅတ်ႉၽူင်းႁႃတိၵ်းတိၵ်းတႄႉ သမႃႇထိၵေႃႈယင်းဢဝ် သမႃႇထိၵေႃႈဢမ်ႇမီးဢႃႈ။ ၼႆႉ ႁဝ်း ႁဝ်းလူဝ်ႇတတ်းဢႃႈ သမ်ႇယေႃးၸိၼ်ႇ ဢၼ်ဝႃႈၼၼ်ႉ ႁဝ်းလူဝ်ႇတတ်းႁႂ်ႈ ႁဝ်းလူဝ်ႇတႅပ်းႁႂ်ႈမၼ်းၶၢတ်ႇဢႃႈ ႁႂ်ႈမၼ်းၶၢတ်ႇၸူဝ်ႈၶၢဝ်း ၼေႃႈ။ ဢဝ်တြႃးႁႂ်ႈတႅပ်း ဢပၵိၸ်ႉသေႃးသ ၵၢၼ်ႁဝ်း တေဢမ်ႇလႆႈမီးၼမ်။ ပွင်ႇဝႃႈ ပေႃးၵၢၼ်ၼမ်ၼႆ ၵူၼ်းႁဝ်းသမ်ႉပဵၼ်သင်ၼႆ ပေႃးၵၢၼ်ၼမ်မႃး ၸႂ်ၵေႃႈသမ်ႉၼမ်ၸွမ်းလႄႈ ၸွင်ႇၸႂ်ႈဢႃႈ။ ပေႃးၵၢၼ်ႁဝ်းၼမ်မႃးၼႆၵေႃႈ ၸႂ်ႁဝ်းၵေႃႈၼမ်ၵေႃႈ သမႃႇထိႁဝ်းတေလႆႈမႃးဢေႃႈ။ ႁဝ်းယိူၼ်ႉၵၼ်ႈဝေႇတၼႃႇၵေႃႈ ႁဝ်းၸဝ်ႈယိူၼ်ႉလႆႈမႃး၊ ႁဝ်းယၵ်ႉတြႃးၵေႃႈ ၺၢၼ်ႇႁဝ်းတေၽၢႆႇမႃး။ ၵွပ်ႈၼၼ် ယႃႇပေၸႂ်တိတ်းပႃးၼွင်ႉပႃးလင် 10 ဝၼ်းၼႆႉ ႁဝ်းတမ်းၸႂ်တမ်းၶေႃး ဝႆႉၸႂ်လဵဝ် တႃႇတေႁဵတ်းၵၢၼ်တြႃးၵူၺ်း၊ ႁဝ်းတေလႆႈႁဵတ်းၸိူဝ်းတႅပ်းတတ်းၸႂ်ႁဝ်းဢႃႈ။ ႁဝ်းလူဝ်ႇပေႉၸႂ်ဢႃႈ ယေႃးၵီႇၶဝ် လူဝ်ႇယၢင်ႇ လူဝ်ႇပေႉၸႂ်။ ႁဵတ်းသင်သမ်ႉၸႂ်ႉပေႉၸႂ်ၼႆ ႁဝ်းပေႃးလႃႈဝႆႉ တႃႇၶဝ်ပေႃးလႃႈဝႆႉ သဵင်ႈမႃးသႃႇ 10 ဝၼ်းၼႆႉ ၵႃႈႁိူၼ်းၽႂ်ႁိူၼ်းမၼ်းၼၼ်ႉ 10 ဝၼ်းၼႆႉ ႁဝ်းဢမ်ႇၵႂႃႇၸႂ်းၶဝ် ၸွင်ႇၸိူဝ်းၶဝ်တေဢိုပ်းၶဝ်ႈ ၸွင်ႇတေဢိုပ်းၶဝ်ႈတၢႆဢႃႈ။ မီးဢႃႈ ဢၼ်တေတၢႆ ဢၼ်တေဢိုပ်းၶဝ်ႈတၢႆ မီးဢႃႈ။ မီး မီး။ ၶဝ်ၸိူဝ်းၼၼ်ႉၵေႃႈ ဢမ်ႇဢိုပ်းတၢႆ ႁဝ်းပေႃးလႃႈမႃး မႅၼ်ႈဢဝ်သႃႇ။ သမ်ႉမႃး 10 ဝၼ်းၼႆႉ ႁဝ်းသမ်ႉမႃးၶဝ်ႈၵၢၼ်တြႃးဢေႃႈ လူဝ်ႇၵႃႉၵႃႉၶၢႆၶၢႆ လူဝ်ႇႁဵတ်းမဵဝ်းမဵဝ်းၼႃႇၼႆ ၵႂႃႇမၢင်ႇႁဵတ်းၵၢၼ်ႁဝ်း ၵၢၼ်ႁူဝ်ႁွၵ်ႇႁူဝ်သႃး ၵၢၼ်ႁူဝ်သႃးငႃးသွၼ်ႇႁဝ်းၵႂႃႇႁဵတ်း 10 ဝၼ်းၼႆႉ ၸွင်ႇတေပဵၼ်သထေးလိပ်းဢႃႈ။ သထေးလိပ်းၵေႃႈ ဢမ်ႇပဵၼ် ဢိုပ်းၵေႃႈဢမ်ႇဢိုပ်းတၢႆၼႆတႄႉ ၽၢၼ်ၸႂ်တမ်းၸႂ်တမ်းၶေႃး ႁဵတ်းၵၢၼ်တြႃးမဵဝ်းလဵဝ်လႃႈ ၼႆႁဝ်းလူဝ်ႇလႃႈၸႂ်ႁဝ်း ၵၢၼ်လူင်ႈၼႃႈ လူဝ်ႇလႆႈႁဵတ်းၸွႆႈဝႆႉသႃႇ။ ဢေႃႈ လိုမ်းၸႂ်လိုမ်းၶေႃး တမ်းၸႂ်တမ်းၶေႃး ႁဵတ်းၵၢၼ်တြႃးပိူင်လဵဝ်ဢေႃႈ။ ပေႃးၼႆၵေႃႈ ႁဝ်းမႃးၶဝ်ႈၼႂ်းပၢင်တြႃး ဝႃႈတေမႃးႁဵတ်းၵၢၼ်တြႃး ပဵၼ်ဢၼ်ႁဝ်းသွၼ်ၵႂႃႇ မိူဝ်ႈဝႃးၼၼ်ႉၼေႃႈ။ ႁဝ်းၵၼ်ႇတေႃးၽြႃး ၵွပ်ႈသင်ႁဝ်းၵၼ်ႇတေႃးၽြႃးၼႆ ႁဝ်းယုမ်ႇယမ်ၽြႃးတြႃးသင်ႇၶႃႇလႄႈ ယုမ်ႇယမ်သင် ယုမ်ႇယမ်ၽြႃးတြႃးသင်ႇၶႃႇၼႆ ၼင်ႇႁိုဝ်ႁဝ်းၵၼ်ႇတေႃးၽြႃး။ ဝႃႈၵၼ်ႇတေႃးသမ်ႉမီးယၢင်ႇၼႆ ႁဝ်းယွၼ်းပူတ်းယွၼ်းၶၢင်း ၵၼ်ႇတေႃးၼႆႉ မၼ်းမိူၼ်တင်းဝႃႈ ႁဝ်းၵၼ်ႇတေႃးၽြႃးႁေ ဢိမႃႇယ ထမ်ႇမႃႇၼု ထမ်ႇမပတိယ ပုတ်ႉထံ ပတိပတိယ ပုတ်ႉထံ ပူႇၸေႇမိ ၼေႃႈ။ ႁဝ်းယွၼ်းဢဝ်တြႃးႁေလႄႈ ႁဝ်းယွၼ်းၵမ်ႇမထၢၼ်း တီႈၽြႃးပဵၼ်ၸဝ်ႈ ၵမ်ႇမထႃႇၼယႃႇသႃႇမိ ၼႆ မၢင်ၸိူဝ်းပိူၼ်ႈတေသွၼ်ၼႃႇ ဢႁံ ၽၼ်ႇတေႇ ၼေႃႈ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇယႃႇသႃႇမိ ၼႆ။ ဢေႃႈ ၽြႃးပဵၼ်ၸဝ်ႈႁဝ်းၶႃႈ ၵမ်ႇမထၢၼ်းဢၼ်ပဵၼ်ဢၼိၸ်ႉၸ ၵမ်ႇမထၢၼ်းဢၼ်ယၵ်ႉတူၺ်းတုၵ်ႉၶ ၵမ်ႇမထၢၼ်းဢၼ်ပဵၼ်ဢၼတ်ႉတၼၼ်ႉ တူဝ်ၶႃႈယွၼ်းဢဝ်ၶႃႈဢေႃႈ ၼႆ ယွၼ်းတြႃး။ ပေႃးယွၼ်းတြႃးယဝ်ႉၼႆၵေႃႈ ႁဝ်းသမ်ႉၵၢၼ်လူင်ႈၼႃႈၼႆႉ ႁဝ်းတေလႆႈႁဵတ်းသင်ဝႆႉၼႆ မၼ်းမီးတႄႉမီးတင်းၼမ်ဢႃႈ။ ၵူၺ်းၵႃႈ ပဵၼ်ဢၼ်ၸဝ်ႈတႆးၶိုတ်းလႆႈ ၸဝ်ႈတေလၢတ်ႈၵႂႃႇ မိူဝ်ႈႁဝ်းတေမႃးၼင်ႈၵၢၼ်တြႃးၼၼ်ႉၼႆ ဢၼ်ႁဝ်းလူဝ်ႇႁဵတ်းဝႆႉ ၵၢၼ်မဝ်မွင်မၢင်မၢင်ၸိူဝ်းၵေႃႈ လူဝ်ႇႁဵတ်းဝႆႉၵေႃႈဝႃႈ ၼေႃႈ လၢတ်ႈတီႈတႅမ်ႈမၼ်း ဢုတ်ႉသရပသ်သဝၵမ်ႇမေႇ ဢၼ်ဝႃႈ ၵၢၼ်ၵႂႃႇၽၢႆႇၼွႆႉၽၢႆႇလူင်ၸိူဝ်းၼၼ်ႉၵေႃႈ လူဝ်ႇၵႂႃႇဝႆႉထႃႈ ၼႆႉပဵၼ်ၵၢၼ်လူင်ႈၼႃႈမၼ်းၼေႃႈ။ ၸိၼ်ၼမ်ႉၼႆၵေႃႈ လူဝ်ႇယွမ်းၸိၼ်ဢိတ်းၼိုင်ႈ ပေႃးတေမႃးၼင်ႈတြႃး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းသမ်ႉၸိၼ်ၸွမ်းၼမ်ၼႆ ၵမ်းမႃး ၼႂ်းၸႂ်ႁဝ်းသမ်ႉလႆႈဢွၵ်ႇမႃး ၵေႃႈၶႂ်ႈၵႂႃႇၽၢႆႇၼွႆႉဢႃႈ ၵေႃႈၶႂ်ႈၵႂႃႇၽၢႆႇဢွၼ်ႇဢႃႈ ၽၢႆႇလူင်ဢႃႈ ၼႆၸိူဝ်းၵေႃႈ မၼ်းယႃႉၵဝ်းၵၢၼ်တြႃးႁဝ်း။ ၵွပ်ႈၼၼ်လႄႈ ဢမ်ႇၸိၼ်သေဢိတ်းတႄႉၵေႃႈ ဢမ်ႇဝႃႈ ၸိၼ်တႄႉၸိၼ်ယူႇ ၵူၺ်းၵႃႈ ႁဝ်းလူဝ်ႇႁူႉ မိူဝ်ႈႁဝ်းတေမႃးၶိုၼ်ႈၵေႃႈ ႁဝ်းလူဝ်ႇၵႂႃႇ မဝ်တူဝ်မဝ်ၸႂ်ႁဝ်းဝႆႉႁူဝ်တႄႉၼႆ ႁဝ်းလူဝ်ႇတွင်းဝႆႉ။ ပေႃးမႃးၼင်ႈဢဝ်ၵေႃႈ ႁဝ်းမႃးၵၼ်ႇတေႃးၽြႃး ၵၼ်ႇတေႃးၽြႃးၵေႃႈ လူႇတူဝ်ႁဝ်းၵေႃႈ ယွၼ်းတြႃးယဝ်ႉ သမ်ႉပိူင်ၼိုင်ႈသမ်ႉ ႁဝ်းတေလႆႈယွမ်းတၢင်းၽိတ်းႁဝ်း ဢၼမတၵသင်ႇသရႃႇ သင် ၸၢတ်ႈပၢၼ်ယၢမ်းၸင်ႇၼႆ သင်ဝႃႈ ႁဝ်းလႆႈၽိတ်းၸေႃႉ ၽြႃး တြႃး သင်ႇၶႃႇ သြႃႇ ပေႃႈမႄႈ ၸႃႉၵႃႇ ၸဵမ်ၵရိယႃႇ ၽူႈလီၽူႈမျၢတ်ႈၸိူဝ်းၼၼ်ႉ သင်ဝႃႈ ႁဝ်းလႆႈမီးတၢင်းၽိတ်းဝႆႉၼႆၵေႃႈ ႁဝ်းယွၼ်းတွင်းပၢၼ်ႇ ၼင်ႇႁိုဝ်ပွင်ႇဝႃႈသင် ပွင်ႇဝႃႈ ႁဝ်းယွမ်းမၢၼ်ႇမႃႇၼႁဝ်း။ ၵူၼ်းႁဝ်းပေႃးႁဵတ်းၵၢၼ်တြႃးၼႆႉ ပေႃးမီးမႃႇၼၸိုင် တြႃးၼႆႉ ဢမ်ႇၶိုၼ်ႈဝႃႈ ၸွင်ႇၶိုၼ်ႈဢႃႈ။ တႄႇဝႃႈ ႁဝ်းမီးတၢင်းၽိတ်းလႄႈသင် ဢမ်ႇမီးတၢင်းၽိတ်းလႄႈသင် ယူႇၼႂ်းၽိတ်းမႃႇၺႃႇ တမ်ႈတီႈ ၽြႃး တြႃး သင်ႇၶႃႇ သြႃႇ ပေႃႈမႄႈ ၸႃႉၵႃႇ ၸဵမ်ၵရိယႃႇ ၽူႈလီၽူႈမျၢတ်ႈ တင်းသဵင်ႈၸိူဝ်းၼၼ်ႉ မီးပေႃးၼႆၸိုင် ၵဝ်ၶႃႈယွၼ်းဢၼုၺၢတ်ႈ ယွၼ်းႁပ်ႉမဵတ်ႉတႃႇၵရုၼႃႇ ႁူမ်ႇပူႇဢီးလူ ပွႆႇဝၢင်း ၶႂၢင်းလူတ်း ပူတ်းပၼ် ႁႂ်ႈဢၼ်ၵၢင်းယၢၼ် တၢင်းၶၢၼ် ဝိပၢၵ်ႈ မၵ်ႉဢၼ်ႇတရႄႇ ၽူႈဢၼ်ႇတရႄႇ သေၵမ်းတီႈၶႃႈဢေႃႈ ၼႆ။ ၼင်ႇႁဝ်းမႃးယွၼ်းတွင်းပၢၼ်ႇၼႆႉ ယွၼ်းတွင်းပၢၼ်ႇမဵဝ်းလႂ်တဵင်ႈၸႂ် ယႃႇပေႁႂ်ႈပဵၼ်မၵ်ႉၽူဝ်ႇဢၼ်ႇတရႄႇ။ ယႃႇပေႁႂ်ႈပဵၼ်သင်၊ ယႃႇပေႁႂ်ႈပဵၼ်မၵ်ႉၽူဝ်ႇဢၼ်ႇတရႄႇ။ ႁဝ်းယွၼ်းသူးမဵဝ်းၼႆႉ တေႃႇလႆႈ၊ ႁဝ်းၵႂႃႇယွၼ်းသူးဝႃႈ ႁႂ်ႈလႆႈမၵ်ႉတြႃးၽူဝ်ႇတြႃး ၼင်ႇႁိုဝ်တႄႉ မၼ်းဢမ်ႇလႆႈ။ တႃႇတေလႆႈမၵ်ႉတြႃးၽူဝ်ႇတြႃးၼၼ်ႉ ႁဝ်းတေလႆႈတိုဝ်းၵမ် တေလႆႈၸႅင်ႈၵမ်ဢဝ် မၼ်းၵေႃႈၸင်ႇတေလႆႈဢႃႈ။ ႁဝ်းၵႂႃႇယွၼ်းသူး တၢင်ႇၸိူဝ်ႉတၢင်ႇပိူင် ဢၼ်ဝႃႈၼၼ်ႉ ၼၼ်ႉ ဢၼ်ႁဝ်းမႃးယွၼ်းသူး မိူဝ်ႈၼင်ႈၵၢၼ်တြႃးတႄႉ ယွၼ်းယႃႇပေႁႂ်ႈလႆႈပဵၼ်မၵ်ႉဢၼ်ႇတရႄႇ ၽူဝ်ႇဢၼ်ႇတရႄႇ။ ယႃႇပေႁႂ်ႈလႆႈပဵၼ်သင်။ ၼႆႉပွင်ႇဝႃႈ ႁဝ်းယွမ်းမႃႇၼႁဝ်း။ ၵူၼ်းႁဝ်း ပေႃးတင်ႈမႃႇၼ တင်ႈတိၵ်းသိၵ်းၼႆ ၵူၼ်းႁဝ်း မၼ်းပဵၼ်သဵၼ်ႈတၢင်း တႃႇတေတူၵ်းတႅမ်ႇၵူၺ်း။ ပဵၼ်သဵၼ်ႈတၢင်းသင်။ လႆႈလူႉယွၼ်ႉမႃႇၼၼႃႇ။ ၵူၼ်းႁဝ်း ပေႃးမီးမႃႇၼ မၼ်းတေလႆႈလူႉ။ မိူၼ်ၸိူင်ႉဝႃႈ ပၢၼ်ၽြႃးပဵၼ်ၸဝ်ႈ သၼ်ႇတမထေႇၼႃႇ ၼင်ႇႁဝ်းဝႃႈ ဢၢႆသၢၼ်ၼွင်ႁၢင်မႃႉၼႃႇ ႁွၼ်ႇယိၼ်းၼႃႇ။ မၼ်းၼေႃႇလွင်းၸဝ်ႈ လုၵ်ႉတီႈမိူင်းၵပီႇလဝတ်ႉႁေ ပၢႆႈဢွၵ်ႇႁင်းႁေႃၵႂႃႇၼႆႉ တင်းမႃႉၽိူၵ်ႇတူဝ်ၼိုင်ႈႁေ တင်းၸဝ်ႈသိတ်ႉထၢတ်ႈႁေ တင်းဢၢႆသၢၼ်ၼႆႉ ဢမ်ႇၸႂ်ႈ။ ဢၢႆသၢၼ်ၼွင်ႁၢင်မႃႉၼႆႉ ၼၼ်ႉဝၢႆးမႃး မၼ်းမႃးႁဵတ်းရႁၢၼ်းၵေႃႈလႄႈ တီႈႁေႃၵပီႇလဝတ်ႉဢၢႆႈၼႆႉ တႆးၵေႃႉဢမ်ႇပေႃးၵိုတ်းၽႂ်လႄႈ ၼေႃႈ။ ၸဝ်ႈသိတ်ႉထၢတ်ႈၵေႃႈ သမ်ႉၵႂႃႇႁဵတ်းယႃႇသေ ရႁၢၼ်းၵႂႃႇပဵၼ်ၽြႃးပႅတ်ႈဢေႃႈ။ ဝၢႆးသေၽြႃးပဵၼ်ၸဝ်ႈမႃးမိူင်းၵပီႇလဝတ်ႉဢေႃႈၼႆ ၸဝ်ႈၶမ်းသုထေႃးတသမ်ႉဝႃႈ ၸိူဝ်းၶုၼ်သႃႇၵီႇၶဝ် ၸိူဝ်းသိုဝ်ႈၵူၼ်းၼုမ်ႇၵူၼ်းၵမ်ႈၸိူဝ်း သင်ဝႃႈလုၵ်ႈၸၢႆးၵဝ် မၼ်းပဵၼ်ၶုၼ်သၵျႃႇဝတေး ၶုၼ်မၢၼ်ႇထၢတ်ႈၼႆၵေႃႈ ၸိူဝ်းသူလူဝ်ႇၶႅပ်ႇၶၢင်ႈမၼ်းၼႃႇ၊ လူဝ်ႇပဵၼ်ႁူဝ်သိုၵ်းႁူဝ်ႁၢၼ်ၼႆ ၶႅပ်ႇၶၢင်ႈမၼ်းၼႃႇ။ ယၢမ်းၸိူင်ႉၼႆ လုၵ်ႈၸၢႆးၵဝ် ၵႂႃႇပဵၼ်ၽြႃးယဝ်ႉ ၸိူဝ်းသူ လူဝ်ႇၵႂႃႇၶႅပ်ႇၶၢင်ႈမၼ်း၊ ၽႂ်ၶႂ်ႈၵႂႃႇႁဵတ်းရႁၢၼ်းၵေႃႈ ၵႂႃႇလႃႈၼႆ။ ၸဝ်ႈႁေႃၶမ်းလူင်ၶၢင်ႈႁႂ်ႈ၊ ပေႃးၶၢင်ႈႁႂ်ႈၵေႃႈ ၸိူဝ်းၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈဢၼုရုတ်ႉထႃႇၶဝ် တေႇဝတၢတ်ႈၶဝ်ၸိူဝ်း ၵူၼ်းၼႂ်းႁေႃတင်းၼမ်တင်းလၢႆ ပိူၼ်ႈဢွၼ်ၵႂႃႇႁဵတ်းရႁၢၼ်းပႅတ်ႈမႅၼ်ႈၼေႃႈ။ သၼ်ႇၼႃႉၵေႃႈ ယင်းမီးၵေႃႉၼႂ်းႁေႃ ႁႅင်းႁိူတ်ႇႁိူတ်ႇဢေႃႈ။ ၵဝ်ၵေႃႈၵႂႃႇၸွမ်းပိူၼ်ႈဢႃႈၼႆ ဝၢႆးသတ်းႁၢင်မၼ်း မၼ်းၵေႃႈၵႂႃႇၸွမ်းပိူၼ်ႈ ၵႂႃႇႁဵတ်းရႁၢၼ်း။ ၵူၺ်းၵႃႈ မၼ်းၵေႃႈႁဵတ်းရႁၢၼ်း မၼ်းၵေႃႈၶတ်းၸႂ်ၵၢၼ်တြႃးယူႇ။ ၵူၺ်းၵႃႈ ၶတ်းၸႂ်ၵၢၼ်တြႃး မၼ်းသမ်ႉမီးမႃႇၼ။ မီးသင်ဝႆႉ။ မီးမႃႇၼ။ ပေႃးပိူၼ်ႈမႃးတူင်ႉမၼ်း မၼ်းၽွမ်ႉ၊ ပိူၼ်ႈမႃးတၵ်ႉမၼ်း မၼ်းၽွမ်ႉ၊ ပိူၼ်ႈမႃးဝႃႈ မႂ်းႁဵတ်းမဵဝ်းမဵဝ်း ယင်းထုၵ်ႇ မၼ်းၽွမ်ႉ။ မၼ်းႁဵတ်းႁိုဝ်ဝႃႈ သူၸၢင်ႈႁူႉသင်။ တင်းၵေႃးတမ ၸဝ်ႈသိတ်ႉထႃႇၼႆႉ တင်းၵဝ်ၵိူတ်ႇႁူမ်ႈၵၼ်သႃႇ ၼႆဝႃႈ၊ သမ်ႉၵိူတ်ႇဝၼ်းလဵဝ်ၵၼ်တႄႉ။ ၽူႈၵိူတ်ႇၽၢၵ်ႈၽြႃးပဵၼ်ၸဝ်ႈၼႆႉ ပႃးသၼ်ႇတမထေႇၼႆႉ ပႃးၼိုင်ႈဢႃႈ ၼေႃႈ။ ႁဝ်းယူႇၸွမ်းၵၼ်မႃး ၸဵမ်မိူဝ်ႈဢဵၼ်ၼႃႇ ယူႇၼႂ်းႁေႃဢႃႈ ၵွတ်ႇၶေႃးၸူၵ်ႈထူင်ၵၼ်မႃး ၽႂ်ပဵၼ်မႃးဝႃႈတီႈၵဝ် လိူဝ်သေၽြႃး ၽွမ်ႉလူဝ်ႇမႃးဝႃႈတီႈၵဝ် မၼ်းဝႆႉမႃႇၼၼင်ႇၼႆ ၶတ်းၸႂ်ၵၢၼ်တြႃးမၼ်း ပိူၼ်ႈဝႃႈ လၢႆးယၵ်ႉမႃးလူး ႁဵတ်းၸိူင်ႉ ယဵပ်ႇမႃးလၢတ်ႈ ယဵပ်ႇမႃးလၢတ်ႈ ၵဝ်ထွမ်ႇမႃးမႅၼ်ႈဢေႃႈ တီႈၽြႃးပဵၼ်ၸဝ်ႈၼႆႉ မၼ်းမႃႇၼမၼ်းၶမ်ဝႆႉ မၼ်းမီးတၢင်းၶိုၼ်ႈယႂ်ႇ။ ပေႃးမႃႇၼၶမ်ဝႆႉၼႆ မၼ်းပဵၼ်လွင်ႈတူၵ်းတႅမ်ႇဝႆႉ မိူၼ်ၼင်ႇၸဝ်ႈရႁၢၼ်းပႃးၼိုင်ႈ မၼ်းဢႃႇယုလႆႈယႂ်ႇ မၼ်းမႃးႁဵတ်းရႁၢၼ်းၼႆႉ ထိုင်ၼင်ႇပွၵ်ႈမႃး ၸဝ်ႈသႃႇရိပုတ်ႉတရႃႇ တင်းၸဝ်ႈမွၵ်ႉၵလႃႇၼႆႉ ၵႂႃႇတီႈမၢၼ်ႈဢၼ်မၼ်းၸဝ်ႈယူႇၼၼ်ႉၼႆႉ ၵျွင်းၼင်ၸဝ်ႈယူႇၼၼ်ႉၼႆႉ ၵူၼ်းၼႂ်းမၢၼ်ႈၶဝ်ၵေႃႈ သမ်ႉဢမ်ႇႁူႉၸၵ်းဝႃႈ ပဵၼ်ၸဝ်ႈသႃႇရိပုတ်ႉတရႃႇ တင်းၸဝ်ႈမွၵ်ႉၵလႃႇမႃး။ ၽႂ်ၵေႃႈ ဢမ်ႇမႃးတီႈၵၢၼ်တီႈၵျွင်း။ ၵူၺ်းၵႃႈ ၸဝ်ႈပၢႆးၵေႃးၵႃလိၵၼႆႉ မူႇၸိုင်မၼ်းၸဝ်ႈဢႃႈ ၵႂႃႇၼႂ်းမၢၼ်ႈၼႆႉ ၵေႃႈဝႃႈ ႁိူၺ်း ၵူၼ်းမၢၼ်ႈၸိူဝ်း တီႈၵျွင်းႁဝ်း သႅၵ်ႇၽႅဝ်မႃး ဢႃႇၵၼ်ႇတုၽႅဝ်မႃး။ ၶဝ်ၸိူဝ်းၵေႃႈဝႃႈ ၵူႈပွၵ်ႈၵေႃႈမႃး ၵေႃႈသႃႇ ၵူႈပွၵ်ႈၵေႃႈမႃး ၸိူင်ႉၵဝ်ႇ ၶႅၵ်ႇမႃးသေသေသႃႇ ၵျွင်းတူၺ်း ဝၢႆး သူၸိူဝ်း ဢူဝ်ႇဢႃႇၶႆႈငႃႇ ၼႆဝႃႈ ဢၼ်ဝႃႈတီႈပိူၼ်ႈ ဢူဝ်ႇဢႃႇၼႆႉ ပဵၼ်သင်ၼႆ လႅတ်းဢႃႈ ဢမ်ႇလႅတ်းဢႃႈ။ ဢၢႆႈ သူၸိူဝ်း ဢူဝ်ႇဢႃႇၶႆႈငႃႇ သူၵိၼ်ၼမ်ႉဢႃႇဢူဝ်ႇဢႃႇ ၼႆၼေႃႈ။ ၼင်ႇဢၼ်မႃးသွင်ပၢႆးဢႃႈ ပဵၼ်ပိၵ်ႇသၢႆႉၶႃမိုဝ်းၽြႃးပဵၼ်ၸဝ်ႈလႄႈ ၼႆဝႃႈ မၼ်းၼႆႉၸိူဝ်းၵႂႃႇၵႆႇၵၢမ်ႇႁႂ်ႈဢႃႈ ၸႂ်မၼ်းၵေႃႈသမ်ႉဢမ်ႇသိုဝ်ႈ။ မၼ်းယၢမ်ႈငိၼ်းဝႃႈ ၸဝ်ႈသႃႇရိပုတ်ႉတရႃႇ တင်းၸဝ်ႈမွၵ်ႉၵလႃႇၼႆႉ ၶဝ်ၵႂႃႇတီႈထႂ်ၵေႃႈယဝ်ႉ ၵႂႃႇၵျွင်းလႂ်ၵေႃႈယဝ်ႉ ပေႃးပိူၼ်ႈမႃးလူႇမႃးတၢၼ်း ၶူဝ်းလူႇၶူဝ်းတၢၼ်းၼႆႉ သွင်ၸဝ်ႈၼႆႉ ယင်းဢဝ်ၶဝ်ၶိုၼ်းဝႆႉပၼ်တီႈၵျွင်းမႅၼ်ႈမႅၼ်ႈ မၼ်းၶႂ်ႈလႆႈၼင်ႇႁိုဝ်လႄႈ ၸႂ်မၼ်းၼႆႉ ဢမ်ႇသိုဝ်ႈလႄႈ မၼ်းၼႆႉၵေႃႈ မွၵ်ႇဝႃႈ ပေႃးၼႆ ထႅင်ႈဝၼ်းမႃး ၵူၼ်းမၢၼ်ႈၵူၼ်းသူၼ်ၶဝ် ဢွၼ်ၵၼ်မႃးလူႇလူႇတၢၼ်းတၢၼ်း။ ၸဝ်ႈသႃႇရိပုတ်ႉတရႃႇဝႃႈ ဢိူဝ်ႈ တၵႃႇဢိူၺ်း တၢင်းလူႇသူဢိူၺ်း မၼ်းပႃးပယောၵ သေၸဝ်ႈသေပႃး ၵႂႃႇၵၢႆႇၶူဝ် ၼေႃႈ ၵႂႃႇၵၢႆႇၶူဝ်သႅင်ႁၢဝ်ၶမ်းဝႆႉလႄႈ ပွၵ်ႈႁႂ်ႈ ၸိူဝ်းတုမ်ပႃႁပ်ႉ ႁဵတ်းႁႂ်ႈသမ်ႉ ဢွၵ်ႇတၢင်းၵႂႃႇပႆလႄႈ မၼ်းၸဝ်ႈသႅဝ်းၸႂ်မိူဝ်ႈပွၵ်ႈၼႆႉ ၸႂ်လမ်ပႆလႄႈ ထႅင်ႈပွၵ်ႈမႃး သွင်ၸဝ်ႈဢၢႆႈၶိုၼ်းမႃးၼႆႉ ၵမ်းၼႆႉတႄႉ ၵူၼ်းမၢၼ်ႈၸိူဝ်း ဢမ်ႇဢႃႇဢူဝ်ႇ ၵမ်းၼႆႉတႄႉ ႁူႉဢဝ်သႃႇ ၸွင်ႇၸႂ်ႈ။ သွင်ၸဝ်ႈမႃးဢွၼ်ၵၼ်ၵႂႃႇလူႇသင်ႇၵၢၼ်း မႃးတၢင်းၵိၼ်တၢင်းယမ်ႉ ၵႂႃႇလူႇၵႂႃႇတၢၼ်း ၶႃသွင်ၸဝ်ႈၵေႃႈ သမ်ႉပႃးတပႄးၵႂႃႇၼမ်။ ၵမ်းၼႆႉ ၶူဝ်းလူႇၶူဝ်းတၢၼ်း ပိူၼ်ႈမႃးလူႇၼႆၵေႃႈ ၶႃသွင်ၸဝ်ႈတႄႉ ဢမ်ႇဢဝ် တပႄးၶဝ် သူၸႅၵ်ႇၵၼ်ဢဝ်လႃႈၼႆ ၸဝ်ႈပႂ်ႉၵျွင်းၼႆႉ သမ်ႉဢမ်ႇလႆႈထႅင်ႈၵမ်းၼႆႉ မၼ်းၸုၸလၢမ်းၼႆႉ မၼ်းၸုၶႃႈၶၢႆ ၸဝ်ႈသႃႇရိပုတ်ႉတရႃႇ တင်းမွၵ်ႉၵလႃႇၼႆႉ သွင်ၸဝ်ႈၼႆႉ ဝႃႈသေဝႃႈပဵၼ် ဢၵသႃႇဝၵ ၽြႃးပဵၼ် ပိၵ်ႇသၢႆႉၶႃမိုဝ်း ၽြႃးပဵၼ်ၸဝ်ႈၵေႃႈယဝ်ႉ မေႃလိူၵ်ႈၼႃႈလဵၵ်းၼႃႈယႂ်ႇဢႃႈ ၼႆဝႃႈ ယႂ်ႇသႂ်ႇသုတ်ႇႁင်းသွင်ၸဝ်ႈၼႆႉ သေ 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 ၽြႃးပဵၼ်ၸဝ်ႈၵေႃႈဝႃႈၵေႃႈ ၵေႃးၵႃႇလိၵ မႂ်းယႃႇပေသေၼႄ ၼေႃႈ သႃႇရိပုတ်ႉတရႃႇ မွၵ်ႉၵလၢၼ်ႇ ၶႃသွင်ၸဝ်ႈဢိူၺ်း မႂ်းတေၽိတ်းဢိူဝ်ႈ ဢမ်ႇၽိတ်း ၼႆႉတႃၶႃႈၵေႃႈႁၼ်မႃးယဝ်ႉ မိူဝ်ႈၽွင်းၶႃႈၵႂႃႇဝႃႈ ဢွၼ်တၢင်းၼၼ်ႉ သမ်ႉဝႃႈဢမ်ႇလူႇၶၢမ်ႇ ၼေႃႈ ၵမ်းၼႆႉသမ်ႉဝႃႈလူႇၶၢမ်ႇ ၼႆႉသမ်ႉဝႃႈႁႂ်ႈတပႄးၶႃႈ ၵမ်းၼႆႉဢမ်ႇၶႂ်ႈႁႂ်ႈၶႃႈပႄးၵူၺ်းသႃႇ ၼႆ မၼ်းထွမ်ႇၵႂၢမ်းပိူၼ်ႈၼႆ ဝႃႈမႃး မၼ်းၸဝ်ႈၼႆႉ ဢမ်ႇယွမ်းမႃႇၼ ဢမ်ႇမေႃယွမ်းတွင်းပၢၼ်ႇၼႃႇ။ ပေႃးဢမ်ႇတွင်းပၢၼ်ႇၼႆၵေႃႈ တေသၢင်ႈပိူၼ်ႈဢႃႈ သၢင်ႈၸဝ်ႈၵဝ်ႇဢႃႈ သၢင်ႈၸဝ်ႈတူဝ်မၼ်းၼႆႉ မၼ်းဢွၵ်ႇတုမ်ႇၶူမ်းဢႃႈ တုမ်ႇၶူမ်း တုမ်ႇဢဵၼ် ဢွၵ်ႇမႃး တၢၼ်ႇမၢၵ်ႇလႅင် မၢၵ်ႇႁဵင် သႂ်ႇမႃး ယႂ်ႇမႃးတၢၼ်ႇမၢၵ်ႇၶၢမ်ႇၽၢင် သႂ်ႇမႃး ယႂ်ႇမႃးတၢၼ်ႇမၢၵ်ႇၶၢမ်ႇ ယႂ်ႇမႃးတၢၼ်ႇမၢၵ်ႇၽႃႉ တၢၼ်ႇမၢၵ်ႇဝၢၼ် မၢၵ်ႇလဵဝ်ၼႆလႄႈ ၵႂၢမ်းႁဝ်းဝႃႈၼေႃႈ ၵႂၢမ်းမိူင်းၼိူဝ်ဝႃႈ မၢၵ်ႇလဵဝ်ၼႆသႃႇ မၢၵ်ႇလဵဝ် သႂ်ႇမႃး ယႂ်ႇမႃးတၢၼ်ႇမၢၵ်ႇဢူဝ်းၶႃႈ ဝၢႆးမႃး တႅၵ်ႇတႅၵ်ႇလၢၼ်လၢၼ်ႁေ မၼ်းၸဝ်ႈတၢႆႁေ တေႃႇတူၵ်းၵႂႃႇငရၢႆး ၼႆၵွပ်ႈသင် ၵွပ်ႈဢမ်ႇယွမ်းမႃႇၼ ၵွပ်ႈဢမ်ႇယွမ်းသင် သင်ဝႃႈ ၸိူဝ်းသူၵေႃႈ ႁဝ်းလႆႈယႃႇပေဝႆႉမႃႇၼ ဢေႃႈ ႁဝ်းလႆႈၽိတ်းၵေႃႈလီ ဢမ်ႇလႆႈၽိတ်းၵေႃႈလီ တမ်ႈတီႈၽြႃးတြႃးသင်ႇၶႃႇဢရိယႃႇ ၸဵမ်ပေႃႈၸဵမ်မႄႈၸိူဝ်းၼၼ်ႉ သင်ဝႃႈမီးတၢင်းၽိတ်းမႃး ႁဝ်းယွမ်းၼွမ်းတွင်းပၢၼ်ႇႁေၵေႃႈ ၸႂ်ႁဝ်းၵေႃႈမဝ်ၵႂႃႇဢေႃႈ။ ၸွင်ႇမဝ်ဢမ်ႇမဝ်ဢႃႈ။ ပေႃးဢမ်ႇႁဵတ်းၸိူင်ႉၼႆ ႁဝ်းမႃးႁဵတ်းၵၢၼ်တြႃးၵေႃႈ တြႃးဢမ်ႇၶိုၼ်ႈ။ မိူဝ်ႈၵူႈပွၵ်ႈပွၵ်ႈၼႆႉ ၼင်ႇပေႃႈႁဝ်းတီႈႁဝ်း ၸဝ်ႈမၢဝ်းလူင်မၼ်းၼႆႉ တြႃးလုင်းမိူင်းယႆၵွင်ႉ လုင်းမႁႃႇၺူဝ်ႇ မႃးၶဝ်ႈၵၢၼ်တြႃး ႁၼ်ယဝ်ႉ ပဵၼ်လုင်းၶိုၼ်ႈမႃး ၶိုၼ်ႈမႃး ပေႃးႁၼ်မႃးႁဵတ်းၸိူင်ႉၼၼ်ၼႆၵေႃႈ သမ်ႉမီးဢၼ်ယႃႉမၼ်းတိၵ်းတိၵ်းဝႃႈ ၼေႃႈ။ မဵဝ်းၵေႃႈမဵဝ်း မႃးယႃႉမၼ်းၼေႃႈ ၵမ်းမႃး မၢၵ်ႇၵၢင်ႇၵႃႉမႃးတူၵ်းသႂ်ႇၼိူဝ်မုင်းၵျွင်းၵလိူင်းၼႆၵေႃႈ မၼ်းတိုၼ်ႇပႅတ်ႈႁေ တြႃးမၼ်းၼႆႉ ဢမ်ႇထိုင်တီႈ။ မၢင်ပွၵ်ႈ ၼင်ႈၼင်ႈ ပေႃးၵျႃႉ တြႃးပေႃးၶိုၼ်ႈမႃး လူမ်းသမ်ႉမႃးပဝ်ႇၼႃႈတူပလိုင်းၼႆ သမ်ႉတိုၼ်ႇပႅတ်ႈႁေ ပဵၼ်ၼႆတိၵ်းတိၵ်းၵေႃႈ မႃးၼင်ႈတၢင်းႁိုင်တၢင်းႁီး မၼ်းၵေႃႈၵႂႃႇၶႆႈၼႄတႄႉဢေႃႈ။ ပေႃႈဢဝ်တႄႉၵေႃႈဝႃႈ ၶိင်းမႁႃႇဢိူၺ်း မႂ်းပဵၼ်မႃးႁဵတ်းၵၢၼ်တြႃးၼႆႉ မၼ်းမီးဢၼ်ၶၢင်ႉဢၼ်ၶမ်မႃး။ ပေႃးႁဵတ်းႁဵတ်းမႃး တြႃးၸမ်ၶိုၼ်ႈမႃး သမ်ႉမီးဢၼ်ယၢင်ႈပဵၼ် သမ်ႉမီးဢၼ်ၽႅတ်ႇၽႅတ်ႇၽႅဝ်ၽႅဝ်ဢေႃႈ မၼ်းမီးဢၼ်သဝ်းမၼ်းၼေႃႈ။ ၵႃႇလႃႇ ၵႃႇလႃႇ ၵဝ်သြႃႇလႆႈလၢမ်းႁူႉဝႃႈ မႂ်းတေၽိတ်းၸေႃႉ ပေႃႈမႂ်းႁိုဝ် မႄႈမႂ်းႁိုဝ် ၼေႃႈ။ ပေႃးမႂ်း ပေႃႈမႂ်းမီး တီႈမႂ်းမီးၵေႃႈ မႂ်းမိူဝ်းၵၼ်ႇတေႃးတီႈသၢင်းၶျႅင်း ပႃႇႁဵဝ်ႈမၼ်း မိူဝ်းႁဵၼ်းမွၵ်ႇႁေၵၼ်ႇတေႃး။ ပေႃးဝႃႈမႄႈမႂ်းတိုၵ်ႉမီးၵေႃႈ မိူဝ်းၵၼ်ႇတေႃးမႄႈမႂ်းလႃႈ ၶိုၼ်း ၸင်ႇၵွႆႈၶိုၼ်းမႃးႁဵတ်းၵၢၼ်တြႃးၼႆ။ မၼ်းၵေႃႈမိူဝ်းၵႂႃႇမိူင်းယႂ်ႇဢႃႈ ၵႆၵၼ်ၶိုဝ်း 38 လၵ်းပေႃး တၢင်းယၢၼ်တၢင်းမိူင်းယႂ်ႇ မိူဝ်းၵႂႃႇ မိူဝ်းၽႅဝ် မိူဝ်းၵၼ်ႇတေႃးမႄႈမၼ်းၼႆႉ တိုၵ်ႉယင်းဢေႃႈ။ မိူဝ်းၵၼ်ႇတေႃးတီႈၶုမ်ပေႃႈမၼ်းၼႆႉ ဢီႈႁဝ်း လႆႈႁူႉလႆႈသင် ႁူႉလႆႈသင် ပေႃးလႆႈၽိတ်းမႃး ပေႃႈႁဝ်းၶၢင်းႁႂ်ႈဢိတ်းၼိုင်ႈ ဢီႈႁဝ်းမႃးယွၼ်းတွင်းပၢၼ်ႇ ယႃႇပေႁႂ်ႈလႆႈပဵၼ်မၢၵ်ႈဢၼ်ႇတရႄႇ ၽူႈဢၼ်ႇတရႄႇ မၼ်းၼႆႉ ၸႂ်ႈဝၢင်းဢေႃႈ။ ၶိုၼ်းၵႂႃႇၵၼ်ႁဵၼ်းပၢၼ်ႇမွၵ်ႇႁေၵေႃႈ ပၢင်းမႄႈမၼ်းမႃးသိုဝ်ႈပၼ်ဢွင်ႈၼင်ႈ ၸေႃႇယူႇလီလီ။ မႄႈဢိူၺ်းၼႆ ဢီႈႁဝ်းၵႂႃႇၼင်ႈတြႃးၼႆႉ ၸႂ်ႈၸႂ်ႈဢေႃႈ ၼေႃႈ တြႃးၵေႃႈဢမ်ႇၶိုၼ်ႈ။ ပေႃးၼင်ႈၼႆ ၸမ်တေၼိမ်မႃး မီးဢၼ်သဝ်းမၼ်းယူႇဢေႃႈ။ လႆႈမီးတၢင်းၽိတ်း မႄႈႁဝ်းႁိုဝ် ယူႇလႆႈၽိတ်းၸေႃႇႁိုဝ် မိူဝ်ႈၵေႃႉဢႅၼ်ႇၵေႃႉလဵၵ်ႉ ယူႇဢမ်ႇႁူႉသင်လႄႈ လႆႈၽိတ်းၺႃး မႄႈႁဝ်းသင်ဝႃႈမီးၼႆၵေႃႈ ဝၢင်းၶႂၢင်းႁႂ်ႈဢေႇလႃႈ။ ၶူပ်းဝႆႈမႄႈမၼ်း ဢဝ်ပၢၼ်းမွၵ်ႇယိုဝ်းသႂ်ႇၼႂ်းမိုဝ်းမႄႈမၼ်းၼႆ ၶူပ်းဝႆႈၵၼ်ႇတေႃးလီလီငၢမ်းငၢမ်း။ ပေႃးမၼ်းၶူပ်းဝႆႈယဝ်ႉၼႆၵေႃႈ မႄႈၵေႃႈ လုၵ်ႉၵႂႃႇၵႃႈမႄႈ လုၵ်ႉၵႂႃႇၼိူဝ်ၶျဵင်ႇၽြႃးၶဝ်ၼၼ်ႉ ၵႂႃႇတီႈၶျဵင်ႇၽြႃး ၵႂႃႇဢဝ်ၸွၵ်ႇဢႅၼ်ႇဢွၼ်ႇမႃး ၸွၵ်ႇၼိုင်ႈဝႃႈ ၸွၵ်ႇဝႆႉ ဢဝ်ၽႅၼ်ႇမၼ်ႈဢွၼ်ႇ ၸွၵ်ႇဝႆႉ ၶွၼ်ႇတွၵ်ႇသွၵ်ႇႁႂ်ႈ ဢဝ်မႃး မႄႈ ၼင်ႇႁိုဝ်ပဵၼ်သင်။ ၵမ်းၵဝ်လႆႈမွၵ်ႇမႂ်း။ မႄႈမႃးၵီႈဢဝ်သႃႇၵႃႈမႄႈ ပေႃးမႃးၵီႈဢဝ်ၼႆ ၼႂ်းၽႅၼ်ႇမၼ်ႈၼင်ႇၼၼ်ႉ ဢွၵ်ႇမႃးပဵၼ်မၢၵ်ႇႁိၼ်ႁူၺ်ႇၼိုင်ႈ။ ပဵၼ်သင် မႄႈ ၸိုင်သမ်ႉပဵၼ်မၢၵ်ႇႁိၼ်။ မၢၵ်ႇႁိၼ်ၼင်ႇႁိုဝ်သႃႇ မၢၵ်ႇႁိၼ်သင်မႄႈ။ မိူဝ်ႈၵေႃႉဢႅၼ်ႇသႃႇ မိူဝ်ႈယူႇတလၢင်ႇၸၢၼ်းၼႆႉလႄႈ ၵဝ်သမ်ႉတိုၵ်ႉတၢၵ်ႇၶဝ်ႈၼိူဝ်ၸၢၼ်းဝႃႈ တၢၵ်ႇၶဝ်ႈႁႅင်ႈဝႃႈ မႄႈမၼ်းၼေႃႈ။ ၵဝ်တိုၵ်ႉတၢၵ်ႇၶဝ်ႈႁေ တၢၵ်ႇသၢၼ်ထူဝ်ႇႁေ တီႈၼိူဝ်ၸၢၼ်းၼႆႉ လႅတ်ႇဢွၵ်ႇမႃး ၵဝ်တိုၵ်ႉၽွင်း ၵဝ်တိုၵ်ႉဢွမ်ႇလႅတ်ႇႁေ တၢၵ်ႇသၢၼ်ထူဝ်ႇ သၢၼ်ငႃးၸိူဝ်း သၢၼ်ၶဝ်ႈၸိူဝ်း ၽွင်းၵဝ်တိုၵ်ႉတၢၵ်ႇ မႂ်းသမ်ႉဢမ်ႇႁူႉသင်သႃႇဝႃႈ ဢဝ်မၢၵ်ႇႁိၼ်ထိုမ်ႉၶိုၼ်ႈမႃးၼိူဝ်ၸၢၼ်း မႃးၸေႃႉၶဵဝ်ႈၵဝ်လင်ႁႂ်ႈႁၵ်းသႃႇၼႆဝႃႈ။ ၶဵဝ်ႈမႄႈႁၵ်းဝႆႉၽၢႆႇၼႃႈၼႆႉၼႆႉ။ ဢလူဝ်း မၼ်းၸင်ႇတိုၼ်ႇၸေႃႇ ဢလူဝ်း မႄႈဢိူၺ်း ဢီႈဢဝ်တင်ႈၸႂ်ႁဵတ်းၼႆၸိုင်ၼႃႇ ဢီႈဢဝ်ယွၼ်းတွင်းပၢၼ်ႇမႄႈဢိူၺ်း။ မႄႈၶဝ် ပဵၼ်သင်ဢီႈဢိူၺ်း ၶၢင်းႁႂ်ႈမႅၼ်ႈမႅၼ်ႈမႅၼ်ႈၼႃႇ မဵဝ်းမဵတ်ႉတႃႇမႄႈဝႃႈၼၼ်ႉ တိုၼ်းပွႆႇဝၢင်းၶၢင်းႁႂ်ႈ ဢီႈလုၵ်ႈဢီႈလၢၼ်သေသေယဝ်ႉၼႆ မၼ်းၸင်ႇၶိုၼ်းမႃးၼင်ႈတြႃး မၼ်းၸင်ႇၸႂ် မၼ်းၸင်ႇတေၼိမ်ၵႂႃႇၼႆ။ ၸင်ႇဝႃႈ ဢေႃႈ ဢမ်ႇႁူႉလူၺ်ႈႁၼ်ပဵၼ် ယူႇလႆႈၽိတ်းမႅၼ်ႈၺႃးၼေႃႈ ႁဝ်းဝႃႈၼၼ်ၼေႃႈ။ ဢဝ်လႄႈ ၶႃႈတပႄးၸဝ်ႈၼႆႉ ၸွမ်းၼင်ႇယူႇလူၺ်ႈ ပမႃႇတတြႃး လူင်တူဝ်လိုမ်းၶိင်းသေၼႆ ပမႃႇတၼႆႉ ဢမ်ႇႁူႉသေလႄႈ ႁဵတ်းၸေႃႉလႄႈ သင်ၸၢင်ႈမီးၼႆၵေႃႈ ဢဝ်ယွၼ်းတွင်းပၢၼ်ႇ ၼၵ်းၼၵ်းၸူမ်ၸူမ် ၼႂ်းဢူၵ်းၼႂ်းၸႂ်ႁဝ်း ဢၼ်ၼႆႉတေႃႈ ႁဵတ်းႁႂ်ႈၸႂ်ႁဝ်း ဢမ်ႇမီးသမ်ႇသယ ႁဵတ်းႁႂ်ႈၸႂ်ႁဝ်းမဝ်ၵႂႃႇ ၸင်ႇဝႃႈလႆႈယွၼ်းတွင်းပၢၼ်ႇ ၼၼ်ႉပဵၼ်ပုပ်ႉပၵိတ်ႉသ ၼင်ႇႁဝ်းတေလႆႈႁဵတ်းၵၢၼ်လူင်ႈၼႃႈ မိူဝ်ႈပႆႇယၵ်ႉတြႃးၼၼ်ႉၼႃႇ။ ယဝ်ႉထႅင်ႈပိူင်ၼိုင်ႈသမ်ႉ ႁဝ်းတေလႆႈဝၢင်းၶႂၢင်းႁႂ်ႈပိူၼ်ႈ တေလႆႈႁဵတ်းသင်။ ပိူၼ်ႈမႃးၽိတ်းၸေႃႉႁဝ်းၼႆၵေႃႈ တေမီးတၢင်းယႂ်ႇတၢင်းၼမ် ၼင်ႇၼၼ်ၵေႃႈ ယႃႇပေဢဝ်မႃးမတ်ႉၸႂ်ႁဝ်းဢႃႉ ၼေႃႈ။ ယႃႇပေဢဝ်မႃးသိပ်းဝႆႉၼႂ်းဝႃႈလမ်ႁူဝ်ၸႂ်ႁဝ်း ၼေႃႈ။ ၼၢမ်ၸူၵ်းဝႆႉတီႈမိုဝ်းႁဝ်းၼႆႉ ပေႃးႁဝ်းမွင်ႇပႅတ်ႈ ၽႂ်သမ်ႉတေၸဵပ်းဢေႈ။ ႁဝ်းၵေႃႈတေၸဵပ်း။ ယႃႇပေဝႆႉဢဝ် သဵၼ်ႈၼၢမ်ၼင်ႇၼၼ် ထွၼ်ဢွၵ်ႇပႅတ်ႈႁေ။ ပိူၼ်ႈမႃးၽိတ်းၸေႃႉႁဝ်းၵေႃႈ ႁဝ်းဝၢင်းၶႂၢင်းႁႂ်ႈပိူၼ်ႈၼႆ ၼင်ႇၼႆ ပွင်ႇဝႃႈႁင် ပွင်ႇဝႃႈႁဝ်းဝႆႉၸႂ်မဵတ်ႉတႃႇ။ ဝႆႉၸႂ်ႁင်။ ပေႃးႁဝ်းဝႆႉၸႂ်မဵတ်ႉတႃႇလႄႈ ႁဝ်းသမ်ႉဝႆႉၸႂ်မူမ်ႇၸႃႉပႅင်းၸင်းၼႆသႃႇ။ ၵႂၢမ်းႁဝ်းမိူဝ်ႈၵွၼ်ႇဝႃႈ ဝႆႉၸႂ်မူမ်ႇၸႃႉပႅင်းၸင်း ႁႂ်ႈႁဝ်းမူမ်ႇဝႆႉတိၵ်းတိၵ်း။ မဵဝ်းမၢၵ်ႇၼႆႉ ပေႃးႁဝ်းမူမ်ႇဝႆႉတိၵ်းတိၵ်း ၵွႆးမၼ်းၶႅၼ်းၼဝ်ႈႁႅင်းဢႃႈ ၸွင်ႇၸႂ်ႈ။ ဢမ်ႇထူးသင်ဢႃႈ။ ၵူၼ်းႁဝ်း ၽႂ်ၵေႃႈ ယူႇဢသၢၵ်ႈႁႂ်ႈယူႇတဵမ်ပၢၵ်ႇသေၵေႃႉ ၸင်ႇလႆႈယူႇဢႃႈ။ ၶဝ်ႁဵတ်းမႃးၽိတ်းၼိူဝ်ႁဝ်းၵေႃႈ ၶဝ်ဢမ်ႇႁူႉလႄႈ တိူင်းၶဝ်လႃႈ ယႃႇမၼ်းလႃႈ။ ဝူဝ်းယဵပ်ႇႁၢႆ ၵႃးယဵပ်ႇၼႅၼ်ႈ တိူင်းမၼ်းလႃႈ။ ႁဝ်းယႃႇပေမူမ်ႇၸႃႉပႅင်းၸင်း ယႃႇပေဝႆႉ ႁဝ်းၶႂၢင်းပႅတ်ႈမႅၼ်ႈမႅၼ်ႈၼႆ ၸႂ်ႁဝ်းႁႂ်ႈမဝ်ၵႂႃႇၵမ်းသိုဝ်ႈ။ ၸွင်ႇမဝ်ဢႃႈ မဝ်ဢႃႈ။ ႁဝ်းလူဝ်ႇႁဵတ်းၸႂ် လူဝ်ႇဝႆႉဝၢင်းၸႂ် ယႃႇပေႁႂ်ႈလႆႈၸႂ်ႁဝ်းၼႆႉ ယႃႇပေႁႂ်ႈလႆႈမႃးမီးၼီႇဝရၼၼႆႉ ယႃႇပေႁႂ်ႈလႆႈမႃးၶမ်ဝႆႉၼႂ်းၸႂ်ႁဝ်း။ ဢၼ်ၸႂ်တေသုၵ်ႉတေၵဝ်းၼၼ်ႉ ယႃႇပေႁႂ်ႈလႆႈမီး။ ၵၢၼ်ၵေႃႈ ယႃႇပေႁႂ်ႈလႆႈမီးၼမ်။ ႁဝ်းမႃးႁဵတ်းၵၢၼ်တြႃးၼႆႉ ၸႂ်ၵေႃႈ ယႃႇပေႁႂ်ႈမီးၸႂ်ၼမ်၊ ၸႂ်ၵေႃႈ ယႃႇပေႁႂ်ႈမီးၸႂ်လမ်၊ တင်းသွင်မဵဝ်း ယႃႇပေႁႂ်ႈမီး။ ၸွင်ႇၸႂ်ႈ။ ၼႆႉမၼ်းႁဵတ်းႁႂ်ႈႁဝ်းမဝ်တူဝ်မဝ်ၸႂ်ႁဝ်း သၢင်ႇသၢင်ႇလၢင်ႇလၢင်ႇ ၸႂ်ႁဝ်းၼႆႉ ပိုတ်ႇပၢင်ႇၵႂႃႇယဝ်ႉ။ ဝႆႉၼႆၵေႃႈ ႁဝ်းႁဵတ်းၵၢၼ်တြႃးၵေႃႈ ၸႂ်ႁဝ်းမၼ်းတိူဝ်းၸိုၼ်ႈသႂ်မႃး ႁဝ်းၸဵဝ်းပွင်ႇတြႃး။ ၵမ်းၼႆႉ ႁဝ်းမႃးႁဵတ်းၵၢၼ်တြႃး မႃးၶဝ်ႈဢထိထၢၼ်ႇဢေႃႈ။ ၵမ်းၼႆႉ တေလႆႈႁဵတ်းသင်၊ တေလႆႈဝႆႉဢထိထၢၼ်ႇၼႃႇ။ ႁဝ်းႁဵတ်းၵၢၼ်တြႃးၼႆႉ တေလႆႈဝႆႉဢထိထၢၼ်ႇႁဝ်း။ ႁဝ်းတေမႃးၶဝ်ႈၵၢၼ် 10 ဝၼ်းၼႆၵေႃႈ တေလႆႈဝႆႉ 10 ဝၼ်း။ ႁဝ်းတေၼင်ႈ 1 ၶိင်ႇဢႆႈ 1 ပွၵ်ႈဢႆႈ ႁဝ်းတေၼင်ႈ 1 ၼႃႇရီႇၼႆၵေႃႈ ၼင်ႇႁိုဝ်တေလႆႈမီးဢထိထၢၼ်ႇ တေလႆႈမီးသင်။ ပေႃးဢမ်ႇမီးဢထိထၢၼ်ႇဝႃႈ မၼ်းမိူၼ်ၼင်ႇႁိုဝ် မိူၼ်ၼင်ႇဝႃႈ ႁဝ်းႁဵတ်းသူၼ်ယူႇ ၼေႃႈ ႁဝ်းႁဵတ်းသူၼ်ယူႇ ၵူၺ်းၵႃႈ သူၼ်ႁဝ်းၼင်ႇၼၼ် ႁဝ်းသမ်ႉလွမ်ႉႁူဝ်ႉမၼ်းၼႆ သူၼ်ႁဝ်းၼင်ႇၼႆ ၵူၼ်းၵေႃႈ ၸၢင်ႈၶဝ်ႈသၢဝ်းငၢႆႈငၢႆႈ၊ ငူဝ်းၶၢႆးၵေႃႈ ၸၢင်ႈၶဝ်ႈတဝ်သၢဝ်းငၢႆႈငၢႆႈဢႃႈ။ သူၼ်ႁဝ်းၸၢင်ႈလႅဝ်ဢႃႈ ၸွင်ႇၸႂ်ႈ။ မိူၼ်ၼၼ်ၼေႃႈ ႁဝ်းႁဵတ်းၵၢၼ်တြႃးၵေႃႈ ပေႃးႁဝ်းဢမ်ႇဝႆႉဢထိထၢၼ်ႇ မၼ်ႈမၼ်ႈၵႅၼ်ႇၵႅၼ်ႇ ဢထိထၢၼ်ႇပႃႇရမီႇ ႁဝ်းဢမ်ႇဝႆႉ ႁဝ်းသမ်ႉႁဵတ်းၵႂႃႇ ဢဝ်ၵႂၢမ်းမၼ်းပျေႃႇဝႃႈၵႃႈ ႁဝ်းဢီႇၸွႆႈတေႃႇ ႁဝ်းၼင်ႈၵၢၼ်တြႃးၵေႃႈ မၼ်းပေႃးမီးၼမ်ႉၼၵ်း ၵွပ်ႈသင်ၼႆ ၸႂ်တၢင်ႇမဵဝ်းတေၶဝ်ႈမႃး ၶႂ်ႈၶႂ်ႈ ၸုၼ်ၶႆႈငႄႈဝႃႈၼႆ မၼ်းတေဝႃႈၼၼ်ၼႆႉ ၸႂ်ႁဝ်းမၼ်းသမ်ႉဢူဝ်ႈဢေႇၸႃႉ ၼေႃႈ။ ၸႂ်ႁဝ်းၼႆႉ မၼ်းၵႅၼ်ႇၶႅင် ပေႃးတေမႃးတေႃႇသူႈၵၢၼ်တြႃးတႄႉတႄႉၼႆ ၸႂ်ႁဝ်းၼႆႉ မၼ်းမေႃပိူင်ႈၵႂႃႇ။ မၢင်ၸိူဝ်း ပေႃးဢထိထၢၼ်ႇဢမ်ႇၵႅၼ်ႇၼႅၼ်ႈၼႆၵေႃႈ လူဝ်ႇလႆႈ 4 ဝၼ်းၼႆတႄႉၵေႃႈ ဢထိထၢၼ်ႇဢမ်ႇၵႅၼ်ႇၼႅၼ်ႈၵေႃႈ လူဝ်ႇလႅၼ်ႈမိူဝ်း ႁဵတ်းၸိူင်ႉၼႆၼႃႇ။ ဢထိထၢၼ်ႇယေႃးၵီႇၶဝ် တေၵႅၼ်ႇၼႅၼ်ႈၼႃႇ ဢမ်ႇၵႅၼ်ႇၼႅၼ်ႈၼႃႇ။ ဝႆႉၵႅၼ်ႇၵႅၼ်ႇၼႅၼ်ႈၼႅၼ်ႈ ယႃႇမႃးၽႅတ်ႉသြႃႇၼႃႇ။ လီၽႅတ်ႉဢႃႈ သြႃႇ လီၽႅတ်ႉဢႃႈ ယႃႇမႃးၽႅတ်ႉၼႃႇ။ ပေႃးသူၽႅတ်ႉၼႆ ပိူၼ်ႈၼႆႉၸိုင်ဝႃႈ ပိူၼ်ႈဝႃႈ ၸဝ်ႈၸရေး လႅၼ်ၶုၼ်လႆႈၶျၢမ်းသႃႇၼႆၸႃႉ။ လႅၼ်သြႃႇႁႃႉ ဢမ်ႇႁူႉ။ လႅၼ်သြႃႇ တူၵ်းငရၢႆး တူၵ်းငရၢႆးၼႆႉ ပွင်ႇႁၢင်ႈ တုၵ်ႉၶ။ ပေႃးလႅၼ်သြႃႇၼႆ တုၵ်ႉၶ၊ ပေႃးလႅၼ်သြႃႇ ႁႂ်ႈပဵၼ်ႁၢင်ႈ တုၵ်ႉၶ။ ႁဝ်းႁဵတ်းၵၢၼ်တြႃး ဢမ်ႇယဝ်ႉဝႆႉ ပွင်ႇဝႃႈ ႁဝ်းႁၢင်ႈၵႂႃႇ ပေႃးႁၢင်ႈၼႆ ဢမ်ႇၵျႃႉၸႃႉ။ မီးႁၢင်ႈၼႆလီဢႃႈ ပေႃးႁၢင်ႈလူး မၼ်းၵျႃႉလူး မၼ်းၵျႃႉ။ ၵမ်းသၢႆမႃး ႁွင်ႉၶၢမ်ႇမၢၵ်ႇတီႈတီႈၵေႃႈ ၼေႃႈ။ မၼ်းၵျႃႉ ယႃႇပေပၼ်မၼ်းႁၢင်ႈ။ ယႃႇပေမႃးပႅတ်ႉသြႃႇ။ ဢီႈၸုမ်းၼႆႉ မႃးၶဝ်ႈၵၢၼ်တြႃး ဢီႈမၢဝ်ႇဢႅၼ်ႇ ဢီႈမၢဝ်ႇဢႅၼ်ႇၸိူဝ်း ၶဝ်ၶႂ်ႈမႃးၼႆႉၸႂ်ႈ တီႈၶဝ် မႄႈၶဝ် လူင်ၶဝ် လဵၼ်ၶဝ် ယႃႈၶဝ် ၸႂ်ႉႁႂ်ႈၶဝ်မႃး ၶဝ်ၵေႃႈဢမ်ႇလိူဝ်လႆႈႁေ မႃးၶဝ်ႈၵၢၼ်တြႃး မႃးၶဝ်ႈၵၢၼ်တြႃးလႆႈမႃး 3 ဝၼ်း 4 ဝၼ်းၼႆႉ မႃးၼင်ႈတြႃးၼႆႉ ဢမ်ႇၶိုၼ်ႈမႃး ၸဝ်ႈမႃးတူၺ်း ဢီႈၸိူဝ်းဢမ်ႇၶိုၼ်ႈမႃး ၸဝ်ႈၵေႃႈၶိုၼ်ႈမိူဝ်းတီႈဢွင်ႈၼွၼ်းၶဝ် ၼိူဝ်သိမ်ႇ ၶဝ်ၼွၼ်းၼိူဝ်သိမ်ႇ ၼွၼ်းပဵၼ်ဝႆႉ ၶဝ်ပိူၼ်ႈလုၵ်ႉမႃးၵေႃႈဢမ်ႇလုၵ်ႉ ၸဝ်ႈၵေႃႈထၢမ် ဢီႈၸိူဝ်း ပိူၼ်ႈတွႆႇၼင်ႈတြႃး ၸိူဝ်းသူဢမ်ႇငိၼ်းဢႃႈ။ ဢေႃႈ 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 ၶဝ်ၼႅတ်ႈလူင်းမႃးၵေႃႈ ႁၼ်ၸဝ်ႈၵမ်ႈၽွင်ႈလူင်းမႃး ဢီႈၵွင်ႉ ၸဝ်ႈၸွင်ႇၵႂႃႇတမ်ၵူၼ်ႈမၼ်း ႁိူၺ်း ႁိူၺ်း လုၵ်ႉဢႃႈ ႁၢမ်းၶႂ်ႈၼူၵ်ႇဝႆႉဢိတ်း ၸိုဝ်ႈၼႆႉဢမ်ႇလၢတ်ႈယဝ်ႉၼႃႇ မၼ်းၸမ်ႁူမေႃႈတွင်းဢိတ်းၼႃႇ။ ႁိူၺ်း ဢီႈၵွင်ႉ ယၢင်ႇမၼ်းလုၵ်ႉဢႆႈ ပိူၼ်ႈၵေႃႈၼင်ႈတြႃးၸႃႉ လုၵ်ႉဢႃႈ လုၵ်ႉဢႃႈ ၶဝ်ပိူၼ်ႈၼင်ႈလူႇၼင်ႈဢဝ် ၶဝ်ပိူၼ်ႈၵႂႃႇလူႇၵႂႃႇဢဝ် ပိူၼ်ႈဢီႈတိုဝ်ႉဢီႈၼၼ်ႉၼႃႇ ၵႃႈလႃႈ ၵႃႈမၼ်းဢီႈယၢင်ႇ မၼ်းၽႅတ်ႉၸဝ်ႈႁဝ်းၵႃႈမႄႈ မၼ်းလၢတ်ႈသိုဝ်ႈ မၼ်းၽႅတ်ႉဢႃႈ မၼ်းၽႅတ်ႉၸဝ်ႈ တွင်းဢီႈႁဝ်းလီဢႃႈၸဝ်ႈ တွင်းမၼ်းပဵၼ်သင် တွင်းၵႃႈဢႃႈ မၼ်းပဵၼ်သင် တွင်းဢီႈႁဝ်းၵႃႈ ဢေႃႈ ႁၼ်ဝႃႈ မီးမၼ်းၵေႃႉလဵဝ်ၵူၺ်းလႄႈ မၼ်းၽႅတ်ႉၸဝ်ႈႁဝ်း ၸဝ်ႈႁဝ်းၵေႃႈဢမ်ႇႁူႉ။ ပေႃးတွင်းၵႃႈလႄႈ ၼင်ႇၼႆလႄႈ ယႃႈသီႈလူႇမီး ဢဝ်ၵႂႃႇႁႂ်ႈ ႁႂ်ႈမီးယႃႈသီႈလူႇမီး လိူဝ်ၽိူၼ် ႁႂ်ႈၸိၼ်ၼင်ႇၼႆလႃႈ။ ၸဝ်ႈၵေႃႈ ၸႂ်ႉၵိၼ်ၵမ်းသိုဝ်ႈ ၵိၼ် ၵိၼ်ၼႆ ၼၢင်းၵေႃႈ မီးမီးႁေ ၸိၼ်ဢေႃႈ။ ၽိူဝ်ႇထႅင်ႈ မိူဝ်ႈၽုၵ်ႈၵေႃႈ မၼ်းပႆႇမႃးၼင်ႈတြႃး ၸဝ်ႈသူထၢမ် ၸဝ်ႈသူၶိုၼ်ႈၵႂႃႇတူၺ်း တၢင်းတႆးၵေႃႉၵေႃႈ ယူႇဝႆႉ ဢေႃႈ ပဵၼ်ႁိုဝ် ဢၢႆၸဝ်ႈဢႃႈ ၵမ်းၼႆႉ ၵႂႃႇတႄႉဝႃႈ ႁႅင်ႇမိူဝ်ႈဝႃး ဢမ်ႇၵႂႃႇ ယင်းၵႂႃႇ ဢေႃႈ ၽႅတ်ႈဢႃႈ ၼႆ။ မႂ်းယၢမ်ႈၽႅတ်ႈဢႃႈ မႂ်း။ ပေႃးမႂ်းၽႅတ်ႈမႃး မႂ်းတွင်ႉမႂ်းၵႂႃႇ မႂ်းတေပဵၼ်ထႅတ်ႈထႅတ်ႈဢဝ်ၵမ်းၼႆႉ ၼႆၼေႃႈ။ ပဵၼ်သင် ယႃႇပေဝႃႈ ထႅတ်ႈထႅတ်ႈ မူႇဢူႈလႃႈ။ ပေႃးၵႂႃႇၼႂ်းထၢင် ပေႃးၵႂႃႇၼႂ်းထၢင်ၼႃႇ သဵင်မေႃႈ ထႅတ်ႈထႅတ်ႈ ထႅတ်ႈထႅတ်ႈၼႃႇ။ ၼင်ႇၼၼ်ၼႃႇ ပိူၼ်ႈႁွင်ႉဝႃႈ ပဵၼ်ထႅတ်ႈထႅတ်ႈ။ ႁဝ်းဝႃႈ ယႃႇပေပႅတ်ႉသြႃႇ ပဵၼ်ၼင်ႇၼႆဢႃႈ။ လႅၼ်ၶုၼ် လႆႈၶျၢမ်းသႃႇ လႅၼ်သြႃႇ တူၵ်းငရၢႆး။ ၼႆႉ ႁဝ်းလူဝ်ႇဝႆႉ ဢထိထၢၼ်ႇ ႁဝ်းမၼ်ႈမၼ်ႈၵူၺ်း။ ယေႃးၵီႇႁဝ်းၶဝ် ပေႃးၸႃႉၸိုၼ်ႈၵႂႃႇ 1 ဝၼ်းၶႆႈ 2 ဝၼ်းၶႆႈ တေႃႇၸႂ်ႁဝ်းတေၶႂ်ႈဢၢၼ်ႇ ၼေႃႈ ၸႂ်ႁဝ်းတေၶႂ်ႈဢၢၼ်ႇတြႃးမႃး တေဢွၵ်ႇၸႂ်ၶႂ်ႈမိူဝ်း။ မၢင်ၸိူဝ်းမႃးၽႅတ်ႈဝႃႈ ဢၢႆႈဢီႈဢွင်ႇ ပေႃးယူႇလီၶႃႈ ၶႃႈမႄႈလဵင်ႉ ပေႃးယူႇလီၶႃႈ ယွၼ်းမိူဝ်းဢဝ်ၶႃႈ မိူဝ်းၵႂႃႇ ဢမ်ႇယူႇလီတႄႉ။ ၵႂႃႇပဵၼ်တင်းပီၵေႃႈမီးယူႇ။ ဢဝ်လီဢီးလူ ၶဝ်ၵေႃႈမႃးၽႅတ်ႈၸဝ်ႈလႄႈၼေႃႈ။ ယႃႇပေၽႅတ်ႈၼေႃႈ။ မိူဝ်းၵေႃႈယႃႇပေမိူဝ်း။ တမ်းၸႂ်ဢမ်ႇၸႂ်ႈ သိုပ်ႇဝႃႈၼႄႇ။ တမ်းၸႂ်ဢႃႈ ႁဝ်းမႃးႁဵတ်းတြႃးဝႆႉ ၸႂ်ပျေႃႇပျေႃႇ ႁဵတ်းၸွမ်းၵၢၼ်ႁဝ်း ႁဝ်းလူဝ်ႇပႃးၸႂ်ပႃးၶေႃး။ ၵၢၼ်မၢင်မဵဝ်းဢႃႈ ပေႃးႁဝ်းဢမ်ႇပႃးၸႂ်ႁဝ်းႁဵတ်းၼႆ ဝၢႆး မၼ်းတၢၼ်ႇ 1 ၼႃႇရီၵေႃႈ တၢၼ်ႇႁိုင်ဝႃႈ 1 ၵမ်ႇၽႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းဢမ်ႇပႃးၸႂ်ၼႆ ႁဝ်းႁဵတ်းၼႆ ဢေႃႈ မၼ်းၸိူင်ႉႁိုင် မၼ်းဢၢပ်ႈႁိုင်ဢႃႈ။ ပေႃးႁဝ်းပႃးၸႂ်ပႃးၶေႃး ႁဝ်းႁဵတ်းၵႂႃႇ 1 ၼႃႇရီ မၼ်းတၼ်းႁိုင်သင်။ ၼႆႁဝ်းလူဝ်ႇပႃးၸႂ်ပႃးၶေႃးႁဵတ်း ႁဝ်းလူဝ်ႇမေႃႁဵတ်းၸႂ်ပွင်ႇၸႂ်ၼေႃႈ။ ၵမ်းၼႆႉ ႁဝ်းတေလႆႈမီးဢထိထၢၼ်ႇၼႆႉ ယေႃး လွင်ႈဝႆႉဝၢင်းၸႂ်ႁဝ်းၼေႃႈ ပုပ်ႉပၵိတ်ႉသၼင်ႇၼႆ ႁဵတ်းႁိုဝ်ဝႃႈၼႆ ၵိတ်ႉသယၼသုတ်ႈၼေႃႈ ၸဝ်ႈၵိတ်ႉသယၼမထေႇ မၼ်းၸဝ်ႈပၼ်ဝႆႉလွၵ်းလၢႆး တႃႇၸဵဝ်းလႆႈတြႃးဝႃႈ။ တႃႇသင်။ တႃႇတေၸဵဝ်းလႆႈတြႃး မၼ်းဝႃႈ မီးလွၵ်းလၢႆးမၼ်းၼႆႉ မီးသီႇဢၼ်ၵူၺ်းဝႃႈ။ မီးလၢႆဢၼ်။ စက္ခုမသ်သ ယထႃႇဢန္တႃႇ ၼေႃႈ၊ စက္ခုမသ်သ ယထႃႇဢန္တႃႇ၊ သေႃးတႃႇဝႃႇ ပႃႇတိရေႃး ယထႃႇ၊ ပိၺ်ႇၺႃႇဝသ်သ ယထႃႇမုၶႃႇ၊ ပလဝႃႇ ဢုပလေႃးရိဝ မၼ်းၸဝ်ႈဝႃႈသီႇဢၼ်ၼႆႉ။ မၢႆၼိုင်ႈၼႆႉဝႃႈသင်၊ စက္ခုမသ်သ ယထႃႇဢန္တႃႇ။ ဢန္တႃႇၼႆႉ ပွင်ႇဝႃႈပဵၼ်ၵူၼ်းတႃမွတ်ႇ။ စက္ခုမသ်သ ၼႃႇ ႁဝ်းမီးမၢၵ်ႇတႃသေတႃႉဝႃႈ ယထႃႇၼႆႉ ႁႂ်ႈမိူၼ်ၼင်ႇ ဢန္တႃႇ ႁႂ်ႈမိူၼ်ၼင်ႇၵူၼ်းတႃမွတ်ႇ။ ႁဝ်းမီးတႃၵေႃႈ တႃႁဝ်းဢႆႈ တေလႆႈဝႆႉပဵင်းၼင်ႇၶိူဝ်းၵူၼ်းတႃမွတ်ႇ။ ၵူၼ်းတႃမွတ်ႇဢၼ်ၼႆႉ ၶဝ်ဢမ်ႇတူၺ်းသင်ဢႃႈ။ ၸွင်ႇၶဝ်တူၺ်းဢႃႈ။ တူၺ်းသၢႆႉ တူၺ်းၶႂႃ တူၺ်းတႂ်ႈ တူၺ်းၼိူဝ် ၵူၼ်းတႃမွတ်ႇၼႆႉ ၸွင်ႇတူၺ်း။ တႃၶဝ်ႁဵတ်းၸိူင်ႉၵႃႈဝႆႉ ၸွင်ႇႁဝ်းမႃးႁဵတ်းၵၢၼ် ၶဝ်ႈၵၢၼ်တြႃး မႃးႁဵတ်းယေႃးၵီႇၼႆၵေႃႈ မီးတႃၼႆၵေႃႈ ယႃႇပေၵႂႃႇတူၺ်း ႁဝ်းတေလႆႈဝႆႉပဵင်းၼင်ႇၶိူဝ်းႁဝ်း တႃႁဝ်းမွတ်ႇၼၼ်ႉၼႃႇ ပွင်ႇဝႃႈ ယႃႇပေတူၺ်းသင် ပွင်ႇဝႃႈၼႆဢေႃႈ ၼေႃႈ။ ပေႃးႁဝ်းဢမ်ႇတူၺ်းသင်ၼႆ ပဵၼ်ၼင်ႇႁဝ်းဝႃႈ ၸႂ်တႃ စၵ်ႉၶုဝိၺၢၼ်ႇၼႆၵေႃႈ မၼ်းမႃးသဝ်းႁဝ်းယဝ်ႉ။ ပေႃးႁဝ်းၵႂႃႇႁၼ်ၸေႃႈဢၼ်ဢမ်ႇသၢင်ႇထုၵ်ႇႁဝ်း ဢမ်ႇမႅၼ်ႈၸႂ်ႁဝ်းၼႆၵေႃႈ ႁဝ်းၵႂႃႇႁၼ်ၸေႃႈၽၼပ်ႉ ပဵၼ်မႃး ၸရမ်ႇတေႃးသ ၸွင်ႇပဵၼ်ဢႃႈ။ ပေႃးၵႂႃႇႁၼ်ၺႃးဢၼ်ထုၵ်ႇၸေႃႈၸႂ်ႁဝ်း သမ်ႉပဵၼ်မႃးယဝ်ႉ ၸႂ်လေႃးၽ ၸႂ်ႁဝ်းဢမ်ႇၼိမ်ၼေႃႈ။ ၸဝ်ႈၵတ်ႉသယၼမထေႇ ၸဝ်ႈသင်ႇၶိတ်ႉၸီး မၼ်းၸဝ်ႈဝႃႈ ႁဝ်းမီးတႃၵေႃႈ တေလႆႈဝႆႉပဵင်းၼင်ႇၶိူဝ်းတႃႁဝ်းဢမ်ႇႁၼ်ၼၼ်ႉၼေႃႈ။ ပွင်ႇဝႃႈ ယႃႇပေတူၺ်းၼႃႇ၊ ပေႃးႁဝ်းဢမ်ႇတူၺ်းၵေႃႈ ႁဝ်းဢမ်ႇႁၼ်။ ၸင်ႇယႃႇၶႂ်ႈၵႂႃႇတူၺ်း မဵဝ်းဢၼ်မဵဝ်းၼႆႉ ယႃႇပေၶႂ်ႈၵႂႃႇတူၺ်းဝႃႈ ၼႆမၼ်းၸဝ်ႈသွၼ်ဝႆႉ။ ၵမ်းၼႆႉ သမ်ႉမၢႆသွင် သမ်ႉဝႃႈၸိူင်ႉႁိုဝ်၊ သေႃးတဝႃႇ ႁူႁဝ်းမီးယူႇဝႃႈ ၼေႃႈ။ ပႃႇတိရေႃး ယထႃႇ၊ ပႃႇတိရေႃးၼႆႉ တေလႆႈဝႆႉပဵင်းၼင်ႇၵူၼ်းႁူၼူၵ်ႇ။ ဝႆႉပဵင်းၼင်ႇႁိုဝ်။ ၵူၼ်းႁူၼူၵ်ႇဢၼ်ဝႃႈၼႆႉ ၸွင်ႇၶဝ်ငိၼ်းသင်၊ ပိူၼ်ႈတၢၼ်ႈတေႃႇၵၼ် ၸွင်ႇၶဝ်ၵႂႃႇထွမ်ႇ၊ ဢမ်ႇထွမ်ႇ။ ႁဝ်းမႃးႁဵတ်းၵၢၼ်တြႃးၵေႃႈ တေလႆႈဢဝ်ဢင်ႇၵႃႇလၵ်ႉၶၼႃႇ ႁဝ်းမီး ႁူႁဝ်းမီးယူႇၼႆသေတႃႉ ႁဝ်းတေလႆႈဝႆႉပဵင်းၼင်ႇဝႃႈ ႁဝ်းႁူၼူၵ်ႇ။ ၵူၼ်းႁူၼူၵ်ႇဢၼ်ဝႃႈၼၼ်ႉ ပိူၼ်ႈဝႃႈမၼ်းလီၼႆၵေႃႈ ၸွင်ႇၽိတ်းၸႂ်၊ ဢမ်ႇၽိတ်းၸႂ်။ ပေႃးၵူၼ်းႁူသမ်ႉဢမ်ႇၼူၵ်ႇၼႆ ပေႃးပိူၼ်ႈဝႃႈမၼ်းဢမ်ႇလီ ယွၵ်ႇဝႃႈယွၵ်ႇဢဝ် ၵႅၵ်ႇဝႃႈၵႅၵ်ႇဢဝ် ပိူၼ်ႈတေဝႃႈတီႈမၼ်း ၸွင်ႇမၼ်းၽိတ်းၸႂ်။ ၸင်ႇဝႃႈ မၢင်မဵဝ်းမႃး ႁဝ်းငိၼ်းၸေႃႈပိူၼ်ႈဝႃႈႁဝ်း တႂ်ႈတႂ်ႈၼိူဝ်ၼိူဝ်ၼႆၵေႃႈ ႁဝ်းတေလႆႈၸႃႉႁဵတ်းၼင်ႇၵူၼ်းႁူၼူၵ်ႇႁေ ၸႃႉႁဵတ်းငိၼ်း ပွင်ႇဝႃႈမဵဝ်းဢိူဝ်ႈ။ ႁဝ်းႁူၼူၵ်ႇၵႂႃႇတႄႉၵေႃႈၸႂ်ႈ၊ ႁဝ်းငိၼ်းယူႇၵူၺ်းၵႃႈ ၸႃႉႁဵတ်းငိၼ်းၼႆ ယႃႇပေဢဝ်မၢတ်ႇၸႂ်ႁဝ်း ယႃႇပေဢဝ်တိုဝ်းၸႂ်ႁဝ်း။ ယဝ်ႉၵူၼ်းႁူၼူၵ်ႇၼၼ်ႉ ပိူၼ်ႈမႃးယွင်ႈမၼ်းၼႆၵေႃႈ ၸွင်ႇၸူမ်း၊ မၼ်းငိၼ်းသင် မၼ်းႁူႉတီႈပွင်ႇမၼ်းၼေႃႈ။ ၵူၼ်းႁဝ်းသမ်ႉၸိုဝ်ႈမဵဝ်းဢၼ် ပေႃးပိူၼ်ႈမႃးယွင်ႈၼႆ ၸွင်ႇယိုၼ်ႈၶွင်ႉဢႃႈ။ ၵူၼ်းႁဝ်းသမ်ႉပဵၼ်ၵူၼ်းယိုၼ်ႈၶွင်ႉ ၵမ်ႈၼမ်သမ်ႉ ပိူၼ်ႈမႃးယွင်ႈဢႃႈ သမ်ႉၸူမ်းဢႃႈ ၵမ်းၼႆႉ။ ပေႃးၸူမ်းၼႆၵေႃႈ သမ်ႉပဵၼ်ၸႂ်လေႃးၽ ၼႂ်းၵုမ်ႇၵႃႈႁၢၼ်ႉၸႂ် ဢေႃႈ ပိူၼ်ႈယွင်ႈၵေႃႈဝႃႈ ၵႃႈလူဝ်ႇႁဵတ်းၸွႆႈထႅင်ႈႁႃႉၼႆၵေႃႈ သမ်ႉယိုၼ်ႈၶွင်ႉႁေ ယွင်ႈၶိုၼ်းၼႆ။ ဢၼ်ၼႆႉၵေႃႈ မၼ်းၵျႃႉၼႃႇဝႃႈ မၼ်းမႃးသဝ်းတြႃးဢႃႈ။ ၽြႃးပဵၼ်ၸဝ်ႈၵိတ်ႉသယၼႆႉဝႃႈ လီလႆႈပဵင်းၼင်ႇၶိူဝ်း ၼေႃႈ ပႃႇတိရေႃး ပဵင်းၼင်ႇၶိူဝ်းၵူၼ်းႁူၼူၵ်ႇ ယႃႇပေၵႂႃႇထွမ်ႇပိူၼ်ႈ ငိၼ်းတႂ်ႈငိၼ်းၼိူဝ်မႃးၼႆၵေႃႈ ယႃႇပေဢဝ်မႃးမၢတ်ႇၸႂ်ႁဝ်း ယႃႇပေဢဝ်မႃးၽိတ်းၸႂ်ႁဝ်း။ ႁဝ်းမႃးႁဵတ်းၵၢၼ်တြႃးၼႆ ႁဝ်းလူဝ်ႇထွမ်ႇတြႃးမဵဝ်းလဵဝ်ၵူၺ်း။ လူဝ်ႇထွမ်ႇသင် ထွမ်ႇတြႃးမဵဝ်းလဵဝ်ၵူၺ်း ၼေႃႈ။ ယႃႇပေၵႂႃႇတၢၼ်ႇၼမ် ယႃႇပေၵႂႃႇဢုပ်ႇၵၼ်။ ၸင်ႇဝႃႈ ႁဝ်းမႃးၶဝ်ႈၵၢၼ်တြႃးၼႆ ႁဝ်းလူဝ်ႇသတိတူဝ်ၽႂ်တူဝ်မၼ်းၼႃႇ။ ပေႃးႁဝ်းၵႂႃႇဢုပ်ႇပိူၼ်ႈ ႁဝ်းၵႂႃႇတၢၼ်ႇပိူၼ်ႈၵေႃႈ မိူၼ်တင်းႁဝ်းၵႂႃႇသဝ်းတြႃးပိူၼ်ႈၼႃႇ။ မိူၼ်ၼင်ႇႁဝ်းၵႂႃႇၵဝ်းတြႃးပိူၼ်ႈၼႃႇ ၼေႃႈ။ ပိူၼ်ႈမႃးတၢၼ်ႇတေႃႇႁဝ်းၵေႃႈ ၵေႃႉၼၼ်ႉ မၼ်းႁၵ်ႉႁဝ်းဢမ်ႇၸႂ်ႈ မၼ်းမႃးသဝ်းတြႃးႁဝ်းဢေႃႈ။ ႁဝ်းလူဝ်ႇပွင်ႇၸႂ်ႁင်းၽႂ်ႁင်းမၼ်းဢေႃႈ။ ၸင်ႇဝႃႈ မီးတႆးၵေႃႉၵေႃႈ မိူၼ်ၸိူင်ႉဝႃႈ တေဢမ်ႇလႆႈမီးတႆးၵေႃႉၼၼ်ႉၼႃႇ ၼေႃႈ။ ၵမ်းၼႆႉ ထႅင်ႈမၢႆသၢမ် မၼ်းသမ်ႉမႃးၸိူင်ႉႁိုဝ် ပိၺ်ႇၺႃႇဝသ ယထႃႇ မူႇၵႃႇ ၵူၼ်းႁဝ်းတေႃႈ ပေႃးမီးပၢၵ်ႇမီးသူပ်းၵေႃႈ မေႃတၢၼ်ႇၶၢမ်ႈၵူႈၵေႃႉယဝ်ႉ ၸွင်ႇၸႂ်ႈ။ တႄႇဝႃႈ ႁဝ်းမႃးၶဝ်ႈၵၢၼ်တြႃး ႁဝ်းပဵၼ်ယေႃးၵီႇၼႆဝႃႈ ၼေႃႈ ႁဝ်းသမ်ႉတေလႆႈယိူင်ႈၼင်ႇႁိုဝ် ယိူင်ႈၼင်ႇမူႇၵႃႇ ဝႃႈ ပွင်ႇဝႃႈ ၵူၼ်းဢႃႇဝႃႈ ၵူၼ်းသင် ၵူၼ်းဢႃႇ ၵူၼ်းဢႃႇၼၼ်ႉၼေႃႈ။ ၵူၼ်းဢႃႇၼႆႉ ၸွင်ႇၶဝ်တၢၼ်ႇၶၢမ်ႈ ဢမ်ႇတၢၼ်ႇ။ ၵူၼ်းဢႃႇၼႆႉ ႁႃပၢၵ်ႇၶဝ်ဝႆႉ ၶဝ်ဢမ်ႇတၢၼ်ႇၶၢမ်ႈ။ ႁဝ်းပဵၼ်ယေႃးၵီႇၵေႃႈ တေလႆႈဢဝ်ဢိင်ၵႂႃႇလၵ်ႉၶၼႃႇ ၵူၼ်းဢႃႇ ၵူၼ်းဢႃႇ ဢမ်ႇလူဝ်ႇတၢၼ်ႇၼမ်။ ပေႃးတၢၼ်ႇၼမ်ၼႆ ပဵၼ်သင် ၶမ်ၸႂ်လႄႈ ၸွင်ႇၸႂ်ႈ။ ၵူၼ်းႁဝ်းၼႆႉ ပေႃးႁဝ်းတၢၼ်ႇၶၢမ်ႈတေႃႇၵၼ် 5 မိၼိတ်ႉၼႆ သမႃႇထိႁဝ်းၼႆႉ မၼ်းလူႉၵႂႃႇ မၼ်းၵႃႈ 5 မိၼိတ်ႉ ၼေႃႈ။ ႁဝ်းတၢၼ်ႇတေႃႇၵၼ် 5 မိၼိတ်ႉၼႆႉ ႁဝ်းတၢၼ်ႇယဝ်ႉ သမ်ႉယဝ်ႉ သမ်ႉၶမ်ၸႂ်ဝႆႉ မႃးၼင်ႈတြႃးၵေႃႈ ယင်းတိုၵ်ႉ မိူဝ်ႈၵႆႈ ၵေႃႈလူဝ်ႇႁဵတ်းၸိူင်ႉဝႃႈငႃႈ တိုၵ်ႉမႃးၼင်ႈတြႃး ယင်းတိုၵ်ႉၵႂႃႇသွၼ်ၸူဝ်ႈသႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၸင်ႇဝႃႈ ပေႃးၵႂႃႇဢုပ်ႇၵၼ်ၼႆ ပေႃးၵႂၢမ်းၶမ်ၸႂ်မႃး ဢၼ်ၼႆႉ မၼ်းႁဵတ်းႁႂ်ႈၵၢၼ်တြႃးႁဝ်းၸိူင်ႉဝႃႈ ၸင်ႇၸဝ်ႈမႃႇၵိတ်ႉသယၼၼႆႉ မၼ်းၸဝ်ႈၸဵဝ်းထူပ်းတြႃးၼႆႉ ၵွပ်ႈပိူဝ်ႈမၼ်းၸဝ်ႈ မီးသူပ်းမီးပၢၵ်ႇ မေႃတၢၼ်ႇၶၢမ်ႈယူႇသေတႃႉ မၼ်းၸဝ်ႈဝႆႉၽႅင်ၼင်ႇၶိူဝ်းၵူၼ်းဢႃႇ ဢမ်ႇတၢၼ်ႇၶၢမ်ႈ ၼႆႉပိူၼ်ႈဢဝ်တြႃးဝႆႉၵႃႈၶၼ် ၶၢဝ်းယၢမ်းႁဵတ်းၵၢၼ်တြႃး ယေႃးၵီႇၶဝ် ၶၢဝ်းယၢမ်းႁဝ်း ဢမ်ႇပေႃးၵိုတ်းၼမ်သင်ဢေႃႈ။ ၸွင်ႇၵိုတ်းၼမ်ဢႃႈ။ ယႂ်ႇမႃးၵူႈဝၼ်းၵူႈဝၼ်း ၶၢဝ်းယၢမ်းသမ်ႉထႃႈၽႂ် ၵႂႃႇတိၵ်းတိၵ်းဢေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၸုမ်းၸဝ်ႈဢၼုရုတ်ႉထႃႇၶဝ်ဢေႃႈ ၶဝ်ၸဝ်ႈသၢမ်ပႃး ယူႇသဝ်းတီႈႁင်းၶေႃ ၽြႃးပဵၼ်ၸဝ်ႈပၢႆႈ ရႁၢၼ်းၵေႃးသမ်ႇပီႇၶဝ် ၽိတ်းၵၼ်ဢေႃႈ။ ၽြႃးပဵၼ်ၸဝ်ႈပၢႆႈၵႂႃႇတီႈထိူၼ်ႇပလႃႉလႄး ဝႃႈၵႂႃႇၸူးတီႈထိူၼ်ႇၸၢင်ႉပလႃႉလႄးၼၼ်ႉ ၸွမ်းတၢင်းၼႆႉ မႃးႁၼ်ၸဝ်ႈရႁၢၼ်းသၢမ်ၸဝ်ႈ လၢႆၸဝ်ႈ ၸုမ်းၸဝ်ႈဢၼုရုတ်ႉထႃႇၶဝ်ၼႆႉ ၶဝ်သၢမ်ၸဝ်ႈၼၼ်ႉ ဝႆႉၵႃႈၶၼ်ၶၢဝ်းယၢမ်း ဢဝ်တြႃးသႂ်ႇၸႂ် တင်း 24 ၸူဝ်ႈမူင်း။ ၶဝ်ၸဝ်ႈႁဵတ်းယူႇသဝ်း ၽြႃးပဵၼ်ၸဝ်ႈမႃးထၢမ် မႃးႁၼ်ၶဝ်ၸဝ်ႈ ဢေႃႈ ၸဝ်ႈရႁၢၼ်းၶဝ်သၢမ်ပႃး သူၸဝ်ႈၼႆႉၼႄႇ တူၺ်းသူၵေႃႈ ႁႅင်းပေႉမႃး ထုၵ်ႇမေႃၽေႃးၵႂၢမ်းၵၼ် သူၸဝ်ႈႁဵတ်းႁိုဝ်ယူႇ ႁဵတ်းႁိုဝ်သဝ်း။ ရႁၢၼ်းမိူင်းၵေႃးသမ်ႇပီႇၶဝ်တႄႉ ၽိတ်းၵၼ် မေႃးၵၼ် ၵဝ်ၽြႃးဝႃႈၵေႃႈဢမ်ႇလႆႈ ၵဝ်ပၢႆႈမႃးၼႂ်းထိူၼ်ႇ ၵဝ်လႆႈၵႂႃႇထိူၼ်ႇပလႃႉလႄး ႁၼ်သူသၢမ်ၸဝ်ႈဢေႃႈ ဢေႃႈ သမ်ႉဢမ်ႇမီးသူပ်း ဢမ်ႇမီးၵႂၢမ်း ဢမ်ႇၽိတ်းဢမ်ႇမေႃးၵၼ် သမ်ႉထုၵ်ႇမေႃၽေႃးၵႂၢမ်းၵၼ် သူၸဝ်ႈႁဵတ်းႁိုဝ်ယူႇသဝ်း ၽြႃးပဵၼ်ၸဝ်ႈထၢမ်ၶဝ်။ ၸဝ်ႈဢၼုရုတ်ႉထႃႇ ဢေႃႈ ၽြႃးပဵၼ်ၸဝ်ႈၶႃႈ ၶႃႈတပႄးၶဝ်ယူႇသဝ်းၸွမ်းၵၼ် သၢမ်ပႃးၼႆႉ ပေႃးဢမ်ႇမီးလွင်ႈတၢင်းတႄႉတႄႉမႃး ႁဝ်းဢမ်ႇတၢၼ်ႇတေႃႇၵၼ်။ ၸွင်ႇၶဝ်တၢၼ်ႇတေႃႇၵၼ်။ တေႃႈမီးလွင်ႈတၢင်းမၢင်ယၢင်ႇမၢင်လွင်ႈဢေႃႈ ပေႃးဢမ်ႇလူဝ်ႇတၢၼ်ႇၵေႃႈ ယင်းဢမ်ႇတၢၼ်ႇဝႃႈ။ သူၸဝ်ႈႁဵတ်းႁိုဝ် မီးလွင်ႈတၢင်းသမ်ႉဝႃႈ ပေႃးဢမ်ႇလူဝ်ႇတၢၼ်ႇ ပေႃးဢမ်ႇတၢၼ်ႇၵေႃႈလႆႈယူႇၼၼ်ႉ သမ်ႉႁဵတ်းၵႂႃႇ သမ်ႉဢမ်ႇတၢၼ်ႇ သမ်ႉႁဵတ်းႁိုဝ်။ ၽြႃးပဵၼ်ၸဝ်ႈၶႃႈ ပဵင်းၼင်ႇဝႃႈ ဢုမ်ၼမ်ႉႁူၺ်ႇဢေႃႈ မၼ်းသႂ်ႇၼမ်ႉတဵမ်ဝႆႉႁေ သမ်ႉယွင်ႈၼၵ်း။ ၶႃႈတပႄးပႃးလဵဝ် သင်ဝႃႈၶႃႈတပႄးယွင်ႈဢမ်ႇပေႉၼႆ ၶႃႈႁွင်ႉၸဝ်ႈၼၼ်ႉၼႆႉ ဢမ်ႇဢဝ်ပၢၵ်ႇႁေႁွင်ႉ ဢမ်ႇႁွင်ႉပၢဝ်ႇ ႁိူၺ်း မႃးလႃႈ ဢမ်ႇႁွင်ႉမဵဝ်းဝႆႉ ၵၵ်းမိုဝ်းႁွင်ႉဢဝ်ၵူၺ်းဝႃႈ။ မီးပၢၵ်ႇၵေႃႈ ဢမ်ႇတၢၼ်ႇၶၢမ်ႈ မိူၼ်ၼင်ႇၵူၼ်းဢႃႉ ၸွင်ႇၸႂ်ႈ။ ၵၵ်းမိုဝ်းႁွင်ႉဝႆႉ ၸဝ်ႈၼၼ်ႉၵေႃႈႁၼ်ၵေႃႈ မၼ်းၸဝ်ႈၵေႃႈမႃး ႁဵၼ်းႁူဝ်ၸႂ်ထၢမ်ၵူၺ်းဝႃႈ ၼႆႉ ယွင်ႈၵႂႃႇႁႂ်ႈၵႂႃႇတမ်း ဢမ်ႇတၢၼ်ႇတေႃႇၵၼ် ၽိတ်းၵၼ်ထႅင်ႈၸႂ်ႈ ၸွင်ႇၽိတ်းဢႃႉ။ ဢမ်ႇၽိတ်း။ ပေႃးလူဝ်ႇသင်မႃး ၵူၺ်းၵႃႈ ၶႃႈတပႄးၶဝ်ႁဵတ်းၸိူင်ႉ ယူႇသဝ်းၸွမ်းၵၼ်ၼႆႉ ဢဝ်တြႃးသႂ်ႇၸႂ် သိုဝ်ႈၽႂ်တၼ်းမၼ်း။ ၵူၺ်းၵႃႈဝႃႈ ပေႃးထိုင်ဝၼ်းသိၼ် ၶမ်ႈဝၼ်းသိၼ်မႃး ဝၼ်းသိၼ်ပႅတ်ႇၶမ်ႈႁိုဝ် လိူၼ်လပ်းႁိုဝ် လိူၼ်မူၼ်းႁိုဝ် ပေႃးပဵၼ်ဝၼ်းသိၼ်ယႂ်ႇသိၼ်လူင်ၼႆ ၸိူဝ်းတူႈသၢမ်ပၢႆး ဢုပ်ႇၶိူဝ်းတြႃးၵၼ် တေႃႇမိူင်းပေႃးလႅင်းဝႃႈဢေႈ။ ပိူၼ်ႈဢုပ်ႇၵေႃႈ ပိူၼ်ႈဢုပ်ႇၶိူဝ်းတြႃးၵူၺ်း။ ဢုပ်ႇၶိူဝ်းသင် ဢၼ်ႁဝ်းယေႃးၵီႇ ပေႃးဝႃႈဢမ်ႇယဵၼ်လႆႈၼႆၵေႃႈ ဢႃးလူဝ်း ပေႃးၼၼ် ၵဝ်ၼႆႉ ပေႃးဢမ်ႇလႆႈတၢၼ်ႈၶႃးႁႂ်ႈၵဝ်ၼွၼ်းဢမ်ႇပျေႃႇဢႃႈ၊ ပေႃးဢမ်ႇယဵၼ်လႆႈၵေႃႈ ဢုပ်ႇၶိူဝ်းတြႃးၵူၺ်း ယေႃးၵီႇၶဝ် ဢုပ်ႇသင်။ ပေႃးဢမ်ႇယဵၼ်လႆႈၵေႃႈ ႁဝ်းဝႃႈ ပေႃးယဵၼ်လႆႈၵေႃႈ ယႃႇပေဢုပ်ႇဢႃႈ ၸႃႉ။ ပေႃးဢမ်ႇယဵၼ်လႆႈ ပိူၼ်ႈႁဵတ်းဝႃႈ ပေႃးတၢၼ်ႈၶုၼ်ႁေႃၶမ်းၵိၼ်သင်ဢေႈ။ ၶုၼ်ႁေႃၶမ်းၵိၼ်ႁမ်းမွၵ်ႇ။ ပေႃးတၢၼ်ႈၶုၼ်ႁေႃၶမ်းၵိၼ်ႁမ်းမွၵ်ႇဢႃႈ ၶုၼ်ႁေႃၶမ်းၵႂႃႇလႄႇမၢၼ်ႈလၢဝ်မိူင်းပၢႆးၵေႃႈ ၵႂႃႇၽႅဝ်တီႈမၢၼ်ႈၼွၵ်ႈဢၼ် ၵူၼ်းမၢၼ်ႈၼွၵ်ႈၼႃးပၢင်ႇ သမ်ႉဢမ်ႇမီးၶဝ်ႈသၢၼ်ၼႃႇ ဢဝ်ႁမ်းမႃးမွၵ်ႇႁႂ်ႈၵိၼ်ၵူၺ်းသႃႇ။ မႃးလဵင်ႉၸဝ်ႈႁေႃၶမ်း ယၢမ်းမိူဝ်ႈၸဝ်ႈႁေႃၶမ်းသမ်ႉ မွႆႈတၢင်း ၸုမ်းမႃး ပိူၼ်ႈမႃးၸွၵ်းႁေၵေႃႈ မွၵ်ႇႁေ ၸွၵ်းႁေၵေႃႈ မႃးႁႂ်ႈမၼ်းၸဝ်ႈ မၼ်းၸဝ်ႈမႃးၵိၼ်တူၺ်း ႁမ်းႁွမ်ႁိင်ႈႁိင်ႈဝႆႉသႃႇ ၸွင်ႇႁွမ်ဢႃႈ။ မွၵ်ႇတွင်ႇ မွၵ်ႇတွင်ႇ မွၵ်ႇမႂ်ႇမႂ်ႇ ပူၵ်းၵၼ်မႃး ႁွမ်ႁိင်ႈႁိင်ႈဢႃႈ ၵိၼ်တူၺ်း ဢၢႆႈဝၢၼ်တႄႉ ၼႆဝႃႈ။ ပွင်ႇၼႂ်ၽုၵ်ႈမႃးၵေႃႈ ယွၼ်းၵိၼ်ထႅင်ႈ ၽိူဝ်ႇမိူင်းလႅင်းမႃး ႁၼ်သၢၼ်ဢဝ်သႃႇ ပဵၼ်ႁမ်းမွၵ်ႇ။ မႂ်းႁဵတ်းသင် ဢၢႆႈၵူၼ်းၽၢၼ်လင်ဢႆႈ ၼေႃႈ ပဵၼ်ႁမ်းမွၵ်ႇၶႃႈ မႂ်းတၢႆၸႃႉ မႂ်းလဵင်ႉၵေႃႈမဵဝ်း။ ဢေႃႈ မိူဝ်ႈဝၼ်းမိူဝ်ႈငႃးၵေႃႈ ပဵၼ်ၼင်ႇၼႆၵူၺ်းသႃႇၸဝ်ႈၼႆ။ ၶွင်မိူဝ်ႈဝႃး ၾႆးလပ်းသိင်ႇဝႆႉ မၼ်းႁၼ်သႃႇ ၵိၼ်လႆႈဝၢၼ်ၽႅဝ်။ ၼႆမႃးၵိၼ်လႆႈ ႁၼ်ဢဝ်ပဵၼ်ႁမ်းမွၵ်ႇ။ မႂ်းပႆႇတၢၼ်ႈၽႂ် မႂ်းၶွင်ၼႃႈၶမ်းၵိၼ်ႁမ်းမွၵ်ႇ မီးသရေႇ ပေႃးမႂ်းတၢၼ်ႈၼႆ ပၢတ်ႇၶေႃးမႂ်း။ ဢေႃႈၶႃႈ ဢေႃႈၶႃႈ မႃးတၢၼ်ႈၶႃႈ။ မၼ်းသမ်ႉယဵၼ်လႆႈဝႃႈႁေး ယဵၼ်လႆႈ ယဵၼ်လႆႈ ၶႂ်ႈလၢတ်ႈဝႃႈ ၶႂ်ႈလၢတ်ႈဝႃႈ ပုမ်ပေႃးတေတႅၵ်ႇဢဝ်ဝႃႈ ပေႃးဢမ်ႇလႆႈတၢၼ်ႈၼႆ မၼ်းလႆႈတၢၼ်ႈၼႆ ပုမ်ပေႃးတေတႅၵ်ႇ လႃႈ ဢမ်ႇၸၢင်ႈႁဵတ်းႁိုဝ် ၶႂ်ႈလၢတ်ႈၵေႃႈ မၼ်းဢမ်ႇၸၢင်ႈလၢတ်ႈႁိုဝ် မၼ်းၵေႃႈၵႂႃႇႁေ ၵေႃႈ မၼ်းၵေႃႈၸဵၼ်ၵွင်ႁိုဝ် ၵေႃႈၸဵၼ်ႁၢင်ႈ ၵေႃႈဢဝ်မႆႉၵေႃႈၸဵၼ်ႁဵတ်းၵွင်ႁေ လူဝ်ႇ ဢမ်ႇၸၢင်ႈႁဵတ်းႁၢင်ႈ သမ်ႉၶႂ်ႈလၢတ်ႈဝႃႈ ၼေႃႈ ၶႂ်ႈလၢတ်ႈ ၶုၼ်ႁေႃၶမ်းၵိၼ်ႁမ်းမွၵ်ႇ ပေႃးဢမ်ႇလႆႈလၢတ်ႈၼႆ ပုမ်တေတႅၵ်ႇဢဝ် မၼ်းၵေႃႈႁွင်ႉၼႂ်းၵူၼ်ႈၵွင်ၼႆႉ ၵေႃႈႁွင်ႉတီႈထႃႈ ၵေႃႈႁွင်ႉၼႂ်းၵူၼ်ႈၵွင် ၶုၼ်ႁေႃၶမ်းၵိၼ်ႁမ်းမွၵ်ႇ ႁွင်ႉပဝ်ႇႁႅင်းႁႅင်း ထပ်းၵၼ်လၢႆၵမ်းလၢႆၵမ်း ၶုၼ်ႁေႃၶမ်းၵိၼ်ႁမ်းမွၵ်ႇ ၶုၼ်ႁေႃၶမ်းၵိၼ်ႁမ်းမွၵ်ႇ ပီႈယိၼ်းပီႈၵၢၵ်ႇမၼ်းၼႃႇ ၵေႃႈမႄႈ ၵေႃႈႁွင်ႉၼႂ်းၵူင်ႈမႆႉၼႆႉ ၵေႃႈႁွင်ႉၼႂ်းၵူင်ႈမႆႉ မိူဝ်ႈၼၼ်ႉပႆႇပဵၼ်ၵွင် ၵေႃႈႁွင်ႉၼႂ်းၼၼ်ႉၵူင်ႈမႆႉ ၵူၼ်းႁဵတ်းၵွင်ၼႆႉ သမ်ႉၽႅဝ်မႃးဝႃႈ မႆႉလင်ၼႆႉ ဢဝ်ႁဵတ်းၵွင်ၵျႃႉၼႆႉ ဢဝ်မိူဝ်းႁဵတ်းၵွင်ၼႃႇ ၽိူဝ်ႇႁဵတ်းၵွင်မႃး ႁႆႇတူၺ်းသမ်ႉလင်လိင်ၵူၼ်း ဢဝ်မိူဝ်းသၢၵ်ႈၸဝ်ႈႁေႃၶမ်းမႃးၼႆႉ မိူဝ်းသၢၵ်ႈၸဝ်ႈႁေႃၶမ်း ၸဝ်ႈႁေႃၶမ်းဝႃႈ ႁႆႇလႃႈ ႁႆႇလႃႈ ႁွင်ႉၵူၼ်းမွင်မႃးႁႆႇ ၽိူဝ်ႇမႃးႁႆႇၵွင် သဵင်ၵွင်ဝႃႈ ႁိုဝ် ၶုၼ်ႁေႃၶမ်းၵိၼ်ႁမ်းမွၵ်ႇ ၶုၼ်ႁေႃၶမ်းၵိၼ်ႁမ်းမွၵ်ႇၼႃႇ ၼင်ႇၼႆဢႃႈ။ ပေႃးယေႃးၵီႇႁဝ်းၶဝ် ဢမ်ႇယဵၼ်လႆႈမႃးပဵၼ်ၶုၼ်ႁေႃၶမ်းၵိၼ်ႁမ်းမွၵ်ႇၼႃႇ လူဝ်ႇဝႃႈၸိုင် ၸဝ်ႈဢၼုရုတ်ႉထႃႉၶဝ်သၢမ်ၸဝ်ႈဢႆႈ ပိူၼ်ႈၵုမ်းၵၼ်ၶိူဝ်းတြႃးတေႃႇမိူင်းပေႃးလႅင်းဝႃႈ ၶဝ်ဢႃႇလူႇဢႃႈ ၵုမ်းတြႃး ၵုမ်းၵၼ်ၶိူဝ်းတြႃးၵေႃႈ ဢုပ်ႇၵၼ်ၶိူဝ်းတြႃးၵေႃႈဝႃႈ တေႃႇမိူင်းပေႃးလႅင်း။ ၽြႃးပဵၼ်ၸဝ်ႈ သႃႇထု သႃႇထု ၸဝ်ႈၶဝ်သၢမ်ၸဝ်ႈၼႆႉ ၸဝ်ႈၶဝ်ပဵၼ် သႃႇယသပႃႇယ ဢၼ်ဝႃႈၼၼ်ႉ ၼေႃႈ။ ဢၼ်ၸဝ်ႈၶဝ်ယူႇသဝ်းၸွမ်းၵၼ်ၼႆႉ မၼ်းထုၵ်ႇမေႃၽေႃးၵမ်းၵၼ်ၼႆ ၵျႃႉဢဝ်ၵျႃႉၼႆ ၽြႃးပဵၼ်ၸဝ်ႈႁွင်ႉသႃႇထု ယဝ်ႉ ၽြႃးပဵၼ်ၸဝ်ႈပၢႆႈၵႂႃႇထိူၼ်ႇပရႃႇလႄႇၼႆ ဢၼ်ၼႆႉမၼ်းပဵၼ်လွင်ႈတၢၼ်ႈတေႃႇၵၼ်ၼၼ်ႉၼေႃႈ။ တႄႇဝႃႈမီးပၢၵ်ႇယူႇၵေႃႈဝႃႈ ပိၺ်ႇၺႃႇဝသ ယထႃႇမူႇၵႃႇ မီးသူပ်းယူႇၵေႃႈ တေလႆႈယိူင်ႈၽႅင်ၼင်ႇၵူၼ်းဢႃႉ ၵူၼ်းဢႃႉ ပေႃးဢမ်ႇတၢၼ်ႈၼမ်ၵေႃႈ မၼ်းၶမ်ၸႂ်။ ယဝ်ႉမၢႆသီႇ သမ်ႉဝႃႈၸိူင်ႉႁိုဝ် ပလဝႃႇ ဝႃႈမီးႁႅင်းယူႇသေတႃႉဝႃႈ ၼေႃႈ ပလဝႃႇ တုၵ်ႉပရေႃးရိဝႃႇ တုၵ်ႉပလ ဢၼ်ဝႃႈ ပွင်ႇဝႃႈ သမ်ႉမီးႁႅင်းၼေႃႈ မီးႁႅင်းယူႇသေတႃႉၵေႃႈ တေလႆႈယူႇသဝ်းၽႅင်ၼင်ႇ ၵူၼ်းၼၢဝ်လုၵ်ႈ ၵူၼ်းသင် ၵူၼ်းၼၢဝ်လုၵ်ႈၼႆႉ မၼ်းပႆႇမီးႁႅင်းသႃႇ ၸွင်ႇၸႂ်ႈ။ ၵူၼ်းၼၢဝ်လုၵ်ႈၼႆႉ မၼ်းပႆႇမီးႁႅင်းလႄႈ မၼ်းၼွၼ်းႁေ မၼ်းတေၸႃႉၸိုၼ်ႈ တေလုၵ်ႉမႃးၼႆၵေႃႈ မၼ်းၽိုတ်ႉၽၢတ်ႉလုၵ်ႉဢႃႈ လုၵ်ႉမႃးလွႆးလွႆးဢႃႈ။ သတိႁေ တဝ်ႈႁေ လုၵ်ႉလွႆးလွႆး မႃးၼင်ႈၼိူဝ်ၵူႇမၼ်းဢေႃႈ။ မၼ်းတေလူင်း တေၸုၵ်းဢဝ်ၼႆၵေႃႈ ၵူၼ်းၸဵတ်းၶႃၼၢဝ်လုၵ်ႉဢႃႈ မၼ်းၽိုတ်ႉၽၢတ်ႉၼႆ လုၵ်ႉၽႂ်းၽႂ်းဢႃႈ လုၵ်ႉလွႆးလွႆးဢႃႈ၊ လုၵ်ႉလွႆးလွႆး။ ၵူၼ်းၼၢဝ်လုၵ်ႉဢႃႈ မၼ်းပႆတၢင်းၼႆႉၵေႃႈ ပႆထႅဝ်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  ယဝ်ႉယုင်ႈယိင်ႈယုင်ႈယၢင်ႈ ပႆၽႂ်းၽႂ်းဢႃႈ ပႆလွႆးလွႆးဢႃႈ။ ၸင်ႇဝႃႈ မီးႁႅင်းသေတႃႉၵေႃႈ တေလႆႈဝႆႉၽႅင်ၼင်ႇၵူၼ်းမီးႁႅင်း ၽႅင်ၼင်ႇၵူၼ်းၼၢဝ်လုၵ်ႉၼၼ်ႉၼႆ ပွင်ႇဝႃႈ ႁႂ်ႈႁဝ်းႁဵတ်းသင် ဢၼ်ၸဝ်ႈမႁႃႇၵတ်ႉသယၼဝႃႈ ႁႂ်ႈႁဝ်းမီးသတိႁႅင်းႁႅင်းဢႃႈ။ ႁႂ်ႈမီးသင် သတိႁႅင်းႁႅင်းဢႃႈ။ တႄႇဝႃႈ တႃႇတေပဵၼ်သမႃႇထိၼၼ်ႉ ႁဝ်းလႆႈယၢင်ႇၼႆ ႁဝ်းလႆႈထိင်းတႃႁဝ်း လႆႈထိင်းသင် မီးတႃၵေႃႈ တေလႆႈၽႅင်ၼင်ႇၵူၼ်းတႃမွတ်ႇ။ ႁဝ်းလႆႈထိင်းႁူႁဝ်း မီးႁူၵေႃႈ ၽႅင်ၼင်ႇၵူၼ်းႁူၼူၵ်ႇ။ မီးသူပ်းမီးပၢၵ်ႇၵေႃႈ တေလႆႈဝႆႉပဵၼ်ၼင်ႇၵူၼ်းဢႃႉၵူၼ်းဢႃႇ ၸွင်ႇၸႂ်ႈ။ မီးႁႅင်းယူႇသေတႃႉၵေႃႈ တေလႆႈဝႆႉမိူၼ်ၼင်ႇၵူၼ်းဢမ်ႇမီးႁႅင်း။ ႁဝ်းယၢမ်ႈႁၼ်ပိူၼ်ႈႁဵတ်းမႃးႁၢင်ႈဢီႈလိင်းသၢမ်တိူဝ်ႈ လၢႆတိူဝ်ႈ တႆးၼိူဝ်ၼေႃႈ သၢမ်တိူဝ်ႈၼေႃႈ သၢမ်တူဝ် သၢမ်တူဝ်။ ႁဝ်းယူႇၸွမ်းၸၢႆးမီႁိုင်ၼႃႇ ၸၢႆးမီဝႃႈ တိူဝ်ႈၼႆၼႃႇ မၼ်းၼႃႇ သၢမ်တိူဝ်ႈၼႆႉ ႁဝ်းၵေႃႈဝႃႈ သၢမ်တိူဝ်ႈၵေႃႈတိူဝ်ႈလႃႈၼႆႉ။ သြႃႇၸၢႆးမီၶဝ်ပဵၼ်ၵူၼ်းပီႈၼွင်ႉတႆးၼိူဝ်ၼႃႇ ယူႇတၢင်းမိူင်းလႃးပုၼ်ႉမႃးလႄႈၼေႃႈ သၢမ်တိူဝ်ႈၼႆႉ ႁဝ်းၵေႃႈဝႃႈ သၢမ်တိူဝ်ႈ။ ဢီႈလိင်း ၸဝ်ႈတေၵႂႃႇႁၼ်ၼႆႉ ၵႂႃႇႁၼ်တီႈထႆး ၵႂႃႇႁၼ်မိူင်းဢမေႇရိၵၢၼ်ႇ ပီ 2012 ႁဝ်းၵႂႃႇၵျွင်းဝႅတ်ႉၼမ်း ၵျွင်းဝႅတ်ႉၼမ်းၼႃႇ ၵႂႃႇပဵၼ်ဢွင်ႈၶဝ်ၼင်ႈၵမ်ႇမထၢၼ်း ႁဝ်းၵႂႃႇတူၺ်းၼႂ်းၽၢႆႇၼႃႈ ၶိင်ႇၽြႃးၼၼ်ႉၼႆႉ ၸဝ်ႈသြႃႇဝႅတ်ႉၼမ်း မၼ်းဝႆႉႁႂ်ႈဢီႈလိင်းသၢမ်တိူဝ်ႈ လၢႆတိူဝ်ႈ သၢမ်တူဝ်။ ဢတႃႇတူဝ်ယၢင်ႇၼႆႉ ဢဝ်မိုဝ်းသွင်ၶွၼ်ထွပ်ႇတႃမၼ်းဝႆႉႁဵတ်းၸိူင်ႉၼႆ။ ဢတႃႇသွင်ၶွၼ်သမ်ႉ တူဝ်သမ်ႉ ဢဝ်မိုဝ်းသွင်ၶွၼ်ထွပ်ႇႁူမၼ်းပႅတ်ႈဝႆႉ။ ဢတႃႇတူဝ်သမ်ႉ ဢဝ်မိုဝ်းသွင်ၶွၼ်ထွပ်ႇပၢၵ်ႇမၼ်းႁဵတ်းၸိူင်ႉၼႆ။ ႁဝ်းၵႂႃႇတူၺ်း ၵႂႃႇထၢမ် ယႃႈၶၢဝ်ႇဝႅတ်ႉၼမ်း ၼင်ႇႁိုဝ်ပွင်ႇဝႃႈႁၢင်ႈ ၼင်ႇႁိုဝ်ပွင်ႇဝႃႈ ႁႂ်ႈပိၵ်ႉဢႃႇယုင်ႇတီႈတႃ ၼင်ႇႁိုဝ်ႁႂ်ႈပိၵ်ႉဢႃႇယုင်ႇတီႈႁူ ၼင်ႇႁိုဝ်ႁႂ်ႈပိၵ်ႉဢႃႇယုင်ႇတီႈပၢၵ်ႇတီႈသူပ်းႁဝ်း မႅၼ်ႈၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ မျွၵ်ႉတူင်းၵွင်ႇ ဢၼ်ဝႃႈၼႆလူး။ ၼႆဢႃႈ လူဝ်ႇပိၵ်ႉတႃ လူဝ်ႇပိၵ်ႉႁူ လူဝ်ႇပိၵ်ႉသူပ်း ၸွင်ႇၸႂ်ႈ။ ၼႆႉၵေႃႈ ပႃးၼႂ်းၼင်ႇၵိတ်ႉသယၼသုတ်ႈၼႆႉဢႃႈ ၼေႃႈ။ ၼၼ်ႉမၼ်းပႃး သၵ်ႉၶု ယသ ယထႃႇ ဢၼ်ႇတႃႇ သၵ်ႉၶုမသ်ႉသ ယသ ဢၼ်ႇတႃႇ မီးတႃၵေႃႈ တေလႆႈဝႆႉမိူၼ်ၼင်ႇၵူၼ်းတႃမွတ်ႇ။ ယေႃးမီးႁူၼႆၵေႃႈ တေလႆႈဝႆႉပဵၼ်ၼင်ႇၵူၼ်းႁူၼူၵ်ႇ၊ မီးပၢၵ်ႇမီးသူပ်းၼႆၵေႃႈ တေလႆႈဝႆႉပဵၼ်ၼင်ႇၵူၼ်းဢႃႇ ယႃႇပေတၢၼ်ႇၼမ်။ ပေႃးလူဝ်ႇတၢၼ်ႇၵေႃႈ ပဵၼ်ၶုၼ်ႁေႃၶမ်းၸိၼ်ႁၢင်ႈမူၵ်းၵေႃႈ တၢၼ်ႇၶိူဝ်းတြႃးၵေႃႈ ၸွင်ႇၸႂ်ႈ။ ၼႆႉမၼ်းတေမႃးႁဵင် မၼ်းတေမႃးၵုမ်းပၼ်ႁဝ်းဢႃႈ။ ႁဝ်းမီးႁႅင်းပႆယူႇၵေႃႈ ႁဝ်းသတိႁႂ်ႈပႆၼႃႇ။ မိူဝ်ႈႁဝ်းပႆၽၢႆႇသၢင်းၸႅၼ်ႇၼၼ်ႉ ႁဝ်းပႆသတိႁႂ်ႈလႆႈပႆလွႆးလွႆး ပွင်ႇဝႃႈ သတိႁဝ်း မၼ်းၽၢၵ်ႇတူဝ်ႁဝ်းၼႆၵေႃႈ ပွင်ႇဝႃႈ ႁဝ်းမီးသမႃႇထိမႃး ၼႃႇဝႃႈ ႁဝ်းမႃးၶဝ်ႈၵၢၼ်တြႃး ဝႃႈၼၼ်။ ႁဝ်းပူတ်းတြႃးသေတႃႉ ယႃႇပေပူတ်းသတိႁဝ်း။ ပူတ်းတြႃးသေတႃႉ ယႃႇပေပူတ်းသင် ယႃႇပေပူတ်းသတိႁဝ်း။ ႁဝ်းပူတ်း ႁဝ်းလုၵ်ႉၵႂႃႇၼႆၵေႃႈ သတိပဵၼ်ၼင်ႇၵူၼ်း ၸႂ်ၶၢၼ်ၼၢဝ်လုၵ်ႉၼၼ်ႉ ၶဝ်ႈပႆ သတိလူင်း ႁူဝ်ၶႆႈၵေႃႈလူင်း ၵႂႃႇလွႆးလွႆး သတိႁႂ်ႈလူင်း။ ၼႆႁဝ်းပူတ်းတြႃးၵေႃႈ ႁဝ်းဢမ်ႇပူတ်းသမႃႇထိႁဝ်းၼႆ ႁဝ်းၶိုၼ်းမႃးသိုပ်ႇၼင်ႈၵၢၼ်တြႃးၵေႃႈ သမႃႇထိႁဝ်းၼႆႉ မၼ်းၵပ်းတၢမ်းတၢမ်းၵၼ်ၵႂႃႇ။ သမႃႇထိယ ယထႃႇၽူႇတိင်ႇ ပၸႃႇၼႃႇတိ။ ပေႃးဝႃႈသမႃႇထိႁဝ်းႁႅင်းယႂ်ႇမႃးၼႆ ၺၢၼ်ႇႁဝ်းတေၽၢႆႇမႃးယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈႁဝ်းတိုၵ်ႉမႃးၶတ်းၸႂ်ႁဵတ်းၵၢၼ်တြႃးၼႆႉၼႆ ႁဝ်းလူဝ်ႇႁွမ်ႁႅင်း ႁႂ်ႈၸႂ်ႁဝ်းၼိမ်။ တႃႇၸႂ်ႁဝ်းၼိမ်ၼၼ်ႉ ၼႃႈၵၢၼ်လူင်ႈၼႃႈႁဝ်း ပိူင်လူင်မၼ်း ႁဝ်းလူဝ်ႇသႂ်ႇၸႂ်ဝႃႈ မီးတႃၵေႃႈ ယႃႇပေႁႃတူၺ်း၊ မီးႁူၵေႃႈ ယႃႇပေႁႃထွမ်ႇ၊ မီးပၢၵ်ႇမီးသူပ်းၵေႃႈ ယႃႇပေတၢၼ်ႇၼမ်၊ ယဝ်ႉၵေႃႈ မီးႁႅင်းယူႇၵေႃႈ ဝႆႉသတိတူဝ်ႁဝ်း ဝႆႉသတိႁႂ်ႈပႆၼႆႉ ပေႃးပဵၼ်ၸိူင်ႉၼႆ ပွင်ႇဝႃႈ ႁဝ်းပူတ်းတြႃးသေတႃႉ ႁဝ်းဢမ်ႇပူတ်းသတိႁဝ်းလႄႈ သမႃႇထိႁဝ်းတေၸဵဝ်းၶိုၼ်ႈၼႆႉ ၺၢၼ်ႇႁဝ်းတေၸဵဝ်းၸိုၼ်ႈ ႁဝ်းတေၸဵဝ်းႁၼ် သၽေႃး ရုပ်ႈၼၢမ်ႇၶၼ်ႇထႃႇ ပဵၼ်ပဵၼ်လူႉလူႉ တီႈဢၼ်ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်ႈၼၼ်ႉၼႆၵေႃႈ ႁဝ်းတေၸဵဝ်းႁၼ်ယူႇၼႆၼေႃႈ။ မိူဝ်ႈၼႆႉမႃးလၢတ်ႈၼႄ ၵၢၼ်လူင်ႈၼႃႈ ဝိပသ်သၼႃႇၶႆႈၼိုင်ႈ ႁႂ်ႈယေႃးၵီႇႁဝ်းၶဝ် ထွမ်ႇတွင်းမၢႆ ႁႂ်ႈၸဵဝ်းၶတ်းၸႂ်ၵၢၼ်တြႃးၼႆၵေႃႈ ႁႂ်ႈလႆႈၸဵဝ်းထူပ်းၺႃး တြႃးထူးတြႃးမျၢတ်ႈ တြႃးၸဵတ်းတြႃးမၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။